မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ 9 မူင်းထိုင် 10 မူင်း မႃးယွၼ်းတူၺ်းပၼ် မၢႆၸၢၵ်ႈလၢတ်ႈ ပေႃႈမႄႈပီႈၼွင်ႉႁဝ်းၶဝ်ၼေႃႈ။ မႃးယွၼ်းတူၺ်းပၼ် မၢႆၸၢၵ်ႈလၢတ်ႈ ပီႈၼွင်ႉႁဝ်းၶဝ် ၼႃႈ။ 9 မူင်းထိုင် 10 မူင်းၼႆႉ ႁဵတ်းၵေႃႉၵၼ်ၼေႃႈ၊ ႁဵတ်းၵေႃႉၵၼ်။ ၶႂ်ႈထၢမ်သင်ၵေႃႈထၢမ်ၼႃႈ၊ ထၢမ်ၶိုၼ်ႈမႃးလူၺ်ႈ ထၢမ်ၶိုၼ်ႈမႃးလူၺ်ႈၼႃႈ၊ ထၢမ်ၶိုၼ်ႈမႃးၶႃႈ ထၢမ်ၶိုၼ်ႈမႃးၶႃႈၼႃႈ။ ၼမ်ႇပၢတ်ႈၽူင်း မၢႆၽူင်းၼႃႈ၊ မၢႆၸၢၵ်ႈလၢတ်ႈ မၢႆၸၢၵ်ႈလၢတ်ႈၼႃႈ၊ မၢႆၸၢၵ်ႈလၢတ်ႈ ၵူႈၵေႃႉ ႁႂ်ႈလီၵူႈၵေႃႉ။ ၼႂ်းၵႃႈၼႃႈၼႆႉ ထႅင်ႈ 3 လိူၼ် ထႅင်ႈ 6 လိူၼ် ထႅင်ႈ 3 ပီ ႁႂ်ႈသူၸဝ်ႈပဵၼ်သထေးလူင်၊ ၵူၼ်းဢၼ်ၸႂ်ႉထူဝ်းရသပ်း ၵူႈၵေႃႉၵူႈၵေႃႉၼႆႉ ႁႂ်ႈပဵၼ်သထေးလူင်၊ ႁႂ်ႈလွတ်ႈၽေး ၼႃႈ၊ ၵႂႃႇလႂ်ၵေႃႈ ႁႂ်ႈလွတ်ႈၽေး၊ ၵႂႃႇၵေႃႈလွတ်ႈၽေး မႃးၵေႃႈလွတ်ႈၽေး၊ ႁႂ်ႈယူႇလီၵိၼ်ဝၢၼ်၊ ယႃႇပေႁႂ်ႈမီးယေႃးၵႃႇသင်၊ ယႃႇပေႁႂ်ႈမီးယေႃးၵႃႇတၢင်းပဵၼ်သင်၊ ႁႂ်ႈပိူၼ်ႈႁၵ်ႉ ၼႃႈ၊ ႁႂ်ႈပေႃႈလဵင်ႉႁၵ်ႉ ႁႂ်ႈမႄႈလဵင်ႉႁၵ်ႉ ႁႂ်ႈတႆးၵေႃႉႁၵ်ႉ ႁႂ်ႈမီးၵေႃႉႁၵ်ႉ ၼႃႈ၊ ႁႂ်ႈၽူဝ်ႁၵ်ႉ မေးႁၵ်ႉ ႁႂ်ႈၵေႃႉႁၵ်ႉၼမ်ၼမ်။ ၼမ်ႇပၢတ်ႈၽူင်းၼႆႉ ပေႃးၶႂ်ႈႁႂ်ႈပိူၼ်ႈႁၵ်ႉႁဝ်း ၼႃႈ ႁႂ်ႈမီးမဵတ်ႉတႃႇ၊ တူဝ်မဵတ်ႉတႃႇ ၼႃႈ၊ တူဝ်မဵတ်ႉတႃႇၼႆႉ လူဝ်ႇလႆႈမီး 14 15 ၼႃႈ၊ 14 15၊ 24 42၊ 62 26 ၼႆႉ ပိူၼ်ႈႁၵ်ႉၵႄႈ၊ 36 63၊ 46 64၊ 56 65 ပိူၼ်ႈႁၵ်ႉၵႄႈၼေႃႈ။ ပေႃးႁဝ်းၶႂ်ႈႁႂ်ႈပိူၼ်ႈႁၵ်ႉႁဝ်း မီးမႄႈယိင်း ၶၢဝ်ႇၶၢဝ်ႇ ဢသၢၵ်ႈ 40 ပၢႆၼႆႉ မႃးလႄႇလုင်းသြႃႇ မၼ်းဝႃႈ မဵတ်ႉတႃႇၶႃႈၼႆႉ ဢမ်ႇမီး လုင်းသြႃႇ၊ မဵတ်ႉတႃႇဢၸုၼ်းၼႆႉၼႆႉ ၶႃႈၶႂ်ႈလႆႈၼႃႇ၊ မဵတ်ႉတႃႇဢၸုၼ်းၼႆႉ ၶႃႈၶႂ်ႈလႆႈၼႃႇ။ ၶႃႈတေသွင်ႇဢီႈသင်ဢႃႈ ႁႂ်ႈၶႃႈမီးမဵတ်ႉတႃႇလီ ႁႂ်ႈပိူၼ်ႈႁၵ်ႉ ၼႃႈ ႁႂ်ႈပိူၼ်ႈႁၵ်ႉ။ လုင်းသြႃႇၵေႃႈဝႃႈ မၢႆၸၢၵ်ႈလၢတ်ႈသူၼၼ်ႉ မီးတူဝ်ႁင်းၽွင်ႈဢႃႈ။ မၼ်းဝႃႈ မီး 779 ၼႃႈ၊ 779၊ 79 979 ၼႃႈသႄႈ၊ 979 ၼႃႈ။ မၢႆၸၢၵ်ႈလၢတ်ႈၶႃႈၼႆႉ ပဵၼ် 779 979 ၼေႃႈ ၼႃႈ၊ 779 979။ ဢၼ်ၼႆႉၼႆႉ ပေႃႈသြႃႇၵေႃႈ ယၢမ်ႈလၢတ်ႈၼႄ ၼႂ်းမိူဝ်ႈပူၼ်ႉမႃး လၢႆလိူၼ်ၼႃႇ၊ မၼ်းမီးမဵတ်ႉတႃႇၶႃႈ 97 ၼႃႇ၊ 97 997 38 58 48 ၸိူင်ႉၼႆၼႃႇ၊ မၼ်းဢမ်ႇၸႂ်ႈမဵတ်ႉတႃႇၶႃႈ။ 28 78 ၼႃႇ မၼ်းဢမ်ႇၸႂ်ႈမဵတ်ႉတႃႇ။ ၼၼ်ႉမၼ်းပဵၼ် ပေႃးထၢမ်ဝႃႈ မၼ်းပွင်ႇၸိူင်ႉႁိုဝ်ၼႆ မၼ်းပွင်ႇၸိူင်ႉႁိုဝ်လႃႇၼႆၵေႃႈ ပေႃး 28 ၼႆႉ မီးဢမ်းၼၢတ်ႈၼႃႇ၊ ပိူၼ်ႈႁွင်ႉဝႃႈ မႄႈလဵင်ႉ၊ မႄႈလဵင်ႉ ပဵၼ်ၵူၼ်းမီးငိုၼ်းၼမ်ၼႃႇ။ ပေႃး 28 ပဵၼ်ၵူၼ်းၸႂ်ၵႂၢင်ႈ ပဵၼ်ၵူၼ်းၸႂ်ယဵၼ် ပဵၼ်ၵူၼ်းၸႂ်ယၢဝ်း ပဵၼ်ၵူၼ်းတီႈမေႃႁၵ်ႉပိူၼ်ႈ မေႃႁဵတ်းၵေႃႉပိူၼ်ႈၼႃႇ။ ပေႃး 28 ပေႃး 78 ၵေႃႈ ပဵၼ်ပေႃႈလဵင်ႉပိူၼ်ႈ ပဵၼ်ႁူဝ်ၼႃႈပိူၼ်ႈ မီးပႃႇရမီႇ မီးဢမ်းၼၢတ်ႈ မီးငိုၼ်းမီးၶမ်း မၼ်းပဵၼ်ၸိူင်ႉၼၼ်ၼႃႇ။ ပေႃး 58 ၸမ်ႉ မၼ်းလၵ်းလႅမ်ၼႃႇ လႅၵ်ႈလၢႆႈၸွမ်း ဢၼ် လႅၵ်ႈလၢႆႈၸွမ်းငဝ်းလၢႆးမၼ်းလႅတ်းၼႃႇ။ ပိူၼ်ႈဝႃႈ လူမ်းမႃးတၢင်းလႂ် ပဵၼ်ႇလႅၵ်ႈႁူဝ်ႁိူဝ်းဝၢႆႇၵႂႃႇတၢင်းၼၼ်ႉ။ ၸွမ်းၼမ်ႉၸွမ်းလူမ်း ၸွမ်းၼမ်ႉၸွမ်းလူမ်း မေႃၸွမ်းလူမ်းပိူၼ်ႈၼႃႇ။ ပေႃး 58 ၼႆႉ ပေႃးမၼ်းၵျိူၵ်ႈတႄႉ ဢမ်ႇလႆႈ တွင်ႈၵျိူၵ်ႈ။ ၵူၺ်းၵႃႈ ၵူၼ်းတီႈႁဵတ်း ၽၢႆႇလၢတ်ႈၵႂၢမ်းၼႃႇ ၽၢႆႇတႅပ်းတတ်း ဢမုတြႃး ၸိူဝ်းၼႆႉ လီၸႂ်ႉၼႃႇ။ ၽၢႆႇပျႃးမျၢၵ်ႈလႄႈ ၸိူဝ်းၼႆႉၼႃႇ 58။ ၼမ်ႇပၢတ်ႈၽူင်းၼႆႉ မၢႆၸၢၵ်ႈလၢတ်ႈၼႆႉ ပေႃးၶႂ်ႈႁႂ်ႈမဵတ်ႉတႃႇလီ ၼႆၵေႃႈ လူဝ်ႇသႂ်ႇတူဝ်မီးမဵတ်ႉတႃႇၼႃႇ၊ လူဝ်ႇသႂ်ႇတူဝ်မီးမဵတ်ႉတႃႇ။ သူၸဝ်ႈဢၢၼ်ႇတူၺ်းၼႆႉလႄႈ ၼႆႉ ပေႃးသူၸဝ်ႈဢၢၼ်ႇတူၺ်းၼႆႉ သူၸဝ်ႈႁၼ်လႄႈဝႃႈ ၸိူဝ်းလႂ်မဵတ်ႉတႃႇလီ မဵတ်ႉတႃႇလီ ဢၸုၼ်းလီ ႁႂ်ႈပိူၼ်ႈႁၵ်ႉ သူၸဝ်ႈဢၢၼ်ႇတူၺ်းၼႆႉ ပေႃးသူၸဝ်ႈဢၢၼ်ႇတူၺ်းၸိူင်ႉၼႆၼႆႉ သူၸဝ်ႈႁူႉတီႈပွင်ႇၼေႃႈ။ သိုဝ်ႉဢၢၼ်ႇတူၺ်းၶႃႈလူးၼႃႇ။ ၼိုင်ႈပပ်ႉၼႆႉ 100 ၵူၺ်း၊ ၼိုင်ႈပပ်ႉ 100 ၵူၺ်း၊ မၼ်းၵႃႈၶႃႈ။ တီႈမိူင်းတႆးၵေႃႈ မီးၶၢႆတီႈပၢင်လူင် လၢၼ်ႉပဝ်ႇႁွမ်၊ တီႈၵုင်းထဵပ်ႈၵေႃႈ မီးၶၢႆတီႈဝတ်ႉမႂ်ႇၼႃႇ ဝတ်ႉမႂ်ႇ။ တီႈၵဵင်းတုင်ၵေႃႈ မီးၶၢႆတီႈၵွင်းမူးၶမ်းၼႃႇ တီႈၵျွင်းၵွင်းမူးၶမ်း။ တီႈတႃႈၶီႈလဵၵ်းၼႃႇ တီႈမိူင်းတႃႈၶီႈလဵၵ်းၵေႃႈ မီးၶၢႆတီႈလၢၼ်ႉသဵင်ၵွင်တႆးၼႃႇ တီႈလၢၼ်ႉသဵင်ၵွင်တႆးၶဝ်ၶၢႆ။ တီႈၵဵင်းမႆႇၼႃႇ တီႈၵဵင်းမႆႇ မႃးသိုဝ်ႉတီႈဝတ်ႉပႃႇပဝ်ႉ ႁိူၼ်းလုင်းသြႃႇမိူင်းလီၼၼ်ႉၼႃႇ။ မႃးသိုဝ်ႉတီႈႁိူၼ်းလုင်းသြႃႇမိူင်းလီ တီႈၵဵင်းမႆႇၼႆႉ ဢၢၼ်ႇတူၺ်း။ ပေႃးသူၸဝ်ႈသိုဝ်ႉပပ်ႉၼႆႉ ၵႃႈၶၼ် 100 ၼႆႉ သူၸဝ်ႈႁူႉၵူႈတူဝ် တီႈပွင်ႇမၼ်းဝႃႈသင်၊ တူဝ်ၼိုင်ႈပွင်ႇဝႃႈသင်၊ တူဝ်သွင်ပွင်ႇဝႃႈသင်၊ တူဝ်သၢမ်ပွင်ႇဝႃႈသင်၊ တူဝ်သီႇပွင်ႇဝႃႈသင်၊ တူဝ်ႁႃႈပွင်ႇဝႃႈသင်ၼႆၼေႃႈ သူၸဝ်ႈႁူႉၵူႈတူဝ်။ ပေႃးႁူႉၼႆၵေႃႈ သူၵေႃႈလိူၵ်ႈၸႂ်ႉ။ ပေႃးၶႂ်ႈမီးမဵတ်ႉတႃႇ ႁႂ်ႈမဵတ်ႉတႃႇလီၵေႃႈ လိူၵ်ႈတူဝ်တီႈပဵၼ်မဵတ်ႉတႃႇ မဵတ်ႉတႃႇၼႃႇ။ တူဝ်လႂ်မဵတ်ႉတႃႇလီ တူဝ်လႂ်တၢင်းႁၵ်ႉလီ ႁဵတ်းႁႂ်ႈၽူဝ်ႁၵ်ႉမေးႁၵ်ႉ တူဝ်လႂ်၊ ႁဵတ်းႁႂ်ႈၼွၼ်းလပ်းတူဝ်လႂ်၊ ႁဵတ်းႁႂ်ႈၼွၼ်းဢမ်ႇလပ်းတူဝ်လႂ်၊ ႁဵတ်းႁႂ်ႈပိူၼ်ႈမီးသဵတ်ႈၸႃႇတေႃႇႁဝ်းတူဝ်လႂ်ၼႃႇ၊ ႁဵတ်းႁႂ်ႈၵဵပ်းငိုၼ်းလႆႈတူဝ်လႂ်ၼႃႇ။ မၼ်းတေမီးတီႈပွင်ႇၵူႈတူဝ်ၵူႈတူဝ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ သူၸဝ်ႈသိုဝ်ႉဢၢၼ်ႇပပ်ႉ သူၸဝ်ႈတေလႆႈတၢင်းႁူႉ။ ဢၼ်လုင်းသြႃႇလၢတ်ႈၼႆႉ မၼ်းဢမ်ႇၸႂ်ႈလႆႈလူးၼႃႇ၊ မၼ်းဢမ်ႇၸႂ်ႈလႆႈ။ ပေႃးဝႃႈ 1 ဝၼ်းၼႆႉ လုင်းသြႃႇလၢတ်ႈၵမ်းဢွၼ်ႇၵူၺ်း 1 ၸူဝ်ႈမူင်းၵေႃႈဢမ်ႇထိုင်ဢႃႈၼႃႇ၊ 1 ၸူဝ်ႈမူင်းၵေႃႈဢမ်ႇထိုင်။ ႁဝ်း သူၸဝ်ႈလႆႈထွမ်ႇလုင်းသြႃႇလၢတ်ႈၼႆႉ 1 ၸူဝ်ႈမူင်းၵေႃႈဢမ်ႇထိုင်၊ မၼ်းဢိတ်းဢွၼ်ႇၵူၺ်း။ တၢင်းႁူႉၼႆႉ မီးၼမ်ၼႃႇ၊ မီးၼႂ်းပပ်ႉလိၵ်ႈၼႃႇ၊ မၼ်းလူဝ်ႇလႆႈသိုဝ်ႉဢၢၼ်ႇပပ်ႉ။ မိူဝ်ႈၼႆႉ ဢၼ်လုင်းသြႃႇဢဝ်ၼႆႉမႃးသႂ်ႇၼႆႉ ၼႆႉမႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ်ၼႆႉ ဢမ်ႇလႆႈသဵပ်ႇၶႃႈၼႆႉ၊ ဢမ်ႇလႆႈသဵပ်ႇ၊ ဢဝ်မႃးသႂ်ႇႁၢင်ႈၸိူင်ႉၼႆၵူၺ်းၼႃႇ၊ ဢဝ်သႂ်ႇႁၢင်ႈ ဢၼ်ၼႆႉၵေႃႈ ဢမ်ႇလႆႈသဵပ်ႇၼႆႉ၊ ၼႆႉၵေႃႈ ဢမ်ႇလႆႈသဵပ်ႇ၊ ဢဝ်သႂ်ႇႁၢင်ႈဝႆႉၵူၺ်း။ ဢၼ်ၼႆႉၼႃႇ မီးပီႈၼွင်ႉတႆးလၢႆးၶႃႈ၊ ပီႈၼွင်ႉတႆးလၢႆးၶႃႈ ပဵၼ်ၼၢင်းယိင်းဢႃႈ၊ ပဵၼ်ၼၢင်းယိင်း ဢႃႇယု 28 ၼႃႇ၊ တေႃႈလဵဝ်လႆႈ 30 ပၢႆဢႃႈ။ မၼ်းသဵပ်ႇႁူတင်းဝၼ်းတင်းဝၼ်းၼႃႇ၊ သဵပ်ႇႁူတင်းဝၼ်းတင်းဝၼ်း၊ သဵပ်ႇႁူႁေ ဢုပ်ႇၸုင်ႇ ဢုပ်ႇတင်းဝၼ်းတင်းဝၼ်း၊ သဵပ်ႇႁူႁေၵေႃႈ ထွမ်ႇၵႂၢမ်းတႆးတင်းဝၼ်းတင်းဝၼ်း။ တေႃႈလဵဝ်ၼႆႉ ႁူမၼ်းၼႆႉ ဢွၵ်ႇလိူတ်ႈမႃးၼႃႇ၊ ႁူးႁူမၼ်းၼႆႉ ဢွၵ်ႇလိူတ်ႈမႃး။ ပေႃးႁူးႁူဢွၵ်ႇလိူတ်ႈယဝ်ႉၼႆ ပိူၼ်ႈလၢတ်ႈတေႃႇၵေႃႈ ဢမ်ႇယိၼ်း။ ပေႃးတေႁႂ်ႈယိၼ်းၼႆ ပေႃးလၢတ်ႈတေႃႇႁႅင်းႁႅင်းၵေႃႈယိၼ်းၼိုင်ႈ၊ ပေႃးလၢတ်ႈတေႃႇသဵင်ဢမ်ႇႁႅင်းၵေႃႈဢမ်ႇယိၼ်းၼႃႇ။ ႁူဢိုဝ်ႉပႅတ်ႈဢႃႈၼႃႇ၊ ပဵၼ်ႁူဢိုဝ်ႉပႅတ်ႈဢႃႈ။ ပဵၼ်ႁူဢိုဝ်ႉ ပဵၼ်ႁူလိုင်ႇပႅတ်ႈဢႃႈၼႃႇ။ ပေႃးသူၸဝ်ႈၸႂ်ႉၼမ်ၼႃႇ ပေႃးႁိုင်ႁိုင်မႃးၵေႃႈ ႁူးႁူၼႆႉ ဢွၵ်ႇလိူတ်ႈမႃးၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးထွမ်ႇၵႂၢမ်းၼႆၵေႃႈ ထွမ်ႇ 1 ၸူဝ်ႈမူင်းၼႃႇ၊ 1 ၸူဝ်ႈမူင်းၵေႃႈပေႃး။ ပေႃးသဵပ်ႇဢုပ်ႇၸူႉၼႆၵေႃႈ ပေႃးဢုပ်ႇၸူဝ်ႈမူင်းၵေႃႈပေႃး လၢတ်ႈမၼ်းႁေဝႃႈ မၼ်းတဵမ်ၸူဝ်ႈမူင်းယဝ်ႉဝႃႈ ႁဝ်းသဵပ်ႇႁူႁဝ်း ႁဝ်းၵူဝ်ႁူၼူၵ်ႇ ႁဝ်းၵူဝ်ႁူႁဝ်းလိူင်ႇ ႁဝ်းၵူဝ်ႁူႁဝ်းဢမ်ႇလီ လႆႈၸူဝ်ႈမူင်းယဝ်ႉ မိူဝ်ႈၽုၵ်ႈႁဝ်းၵႂႃႇဢုပ်ႇၵၼ်ထႅင်ႈ လၢတ်ႈၸိူင်ႉၼႆၵႃႈၼႃႇ။ ယႃႇပေသဵပ်ႇႁိုင်ၼႃႇ၊ ပေႃးသဵပ်ႇႁိုင်ၼႆ ႁူ ၼႂ်းႁူးဢွၵ်ႇလိူတ်ႈမႃးၼႃႇ။ ဢၼ်ၼႆႉပဵၼ်ဢၼ်တႄႉၼႃႇ၊ ပဵၼ်ပီႈၼွင်ႉတႆးလၢႆးၶႃႈ မိူဝ်ႈလဵဝ်ၼႆႉ ယူႇၵဵင်းမႆႇၼႆႉ တူဝ်မီးၼႆႉ လၢတ်ႈတေႃႇဢမ်ႇယိၼ်းၼေႃႈ။ ပေႃးႁႂ်ႈလွတ်ႈၽေးတႄႉတႄႉတႄႉ ထူဝ်းရသပ်းၼႆႉ ဢဝ်ဝႆႉႁၢင်ႇႁၢင်ႇႁႂ်ႈၼႆႉ ဢဝ်ဝႆႉႁၢင်ႇႁၢင်ႇႁႂ်ႈပိုတ်ႇလမ်းၽူင်းဢႃႈ။ ပေႃးပိုတ်ႇလမ်းၽူင်းၵေႃႈ ၼႆႉ ဢုပ်ႇၸိူင်ႉၼႆၵေႃႈယိၼ်းဢႃႈ ၼႃႈ၊ ဢုပ်ႇၸိူင်ႉၼႆၵေႃႈယိၼ်းဢႃႈ။ ဢုပ်ႇဝႆႉႁၢင်ႇတူဝ်ဢိတ်းၼိုင်ႈ။ ဢၼ်ၼၼ်ႉၼႆႉ လွတ်ႈၽေးလီၼႃႇ ၼႃႈ၊ လွတ်ႈၽေးလီၼႃႇ။ ပိုတ်ႇလမ်းၽူင်းႁႂ်ႈဢုပ်ႇ။ ပေႃးၼႄႇႁဵတ်းၼႆ ဢၼ်ၼႆႉၵေႃႈ ပေႃးပဵၼ်ၸူဝ်ႈမူင်း ပေႃးပဵၼ်ၸူဝ်ႈမူင်း ပဵၼ် 2 ၸူဝ်ႈမူင်း 3 ၸူဝ်ႈမူင်းၵေႃႈ ဢမ်ႇလီၵေႃႈ ႁိုင်ၼႃႇ ၼႃႈ။ ပေႃးၸူဝ်ႈမူင်းလဵဝ်လႄႈ ၵႅၼ်ႇၼေႃႈ။ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ ၵၼ်ႇတေႃးၶႃႈ။ မိူဝ်ႈၼႆႉ ဢဝ်ၼႆႉမႃးဢုပ်ႇ ၸဝ်ႈထႃႈတေၸႂ်ထိုင် ၶိတ်ႇၸၢမ်ၵမ်းလဵဝ်။ ၵွပ်ႈပိူဝ်ႈၸိူင်ႉၼၼ် ၸၢၵ်ႈလၢတ်ႈၼႆႉ ၸႂ်ႉၵေႃႈလူဝ်ႇ မၢႆၽူင်းၵေႃႈလူဝ်ႇလီ ၸႂ်ႉၵေႃႈ ယႃႇပေၸႂ်ႉႁိုင်ၼႃႇၽႅဝ်။ ပေႃးဢုပ်ႇသၢဝ်ၼႆၵေႃႈ ဢုပ်ႇၸူဝ်ႈမူင်းၵေႃႈပေႃး၊ ပေႃးဢုပ်ႇမၢဝ်ႇၼႆၵေႃႈ ဢုပ်ႇၸူဝ်ႈမူင်းၵေႃႈပေႃး၊ လိုဝ်ႈႁိုဝ်ၵမ်း တွင်ႈၵႆႉဢုပ်ႇထႅင်ႈႁႂ်ႈၼႆၵေႃႈ ပေႃးထွမ်ႇၽဵင်းၵေႃႈ ထွမ်ႇႁႂ်ႈၸူဝ်ႈမူင်းၵေႃႈ လိုဝ်ႈႁေ တွင်ႈၵႆႉတေႃႇထႅင်ႈႁႂ်ႈၼႆၵေႃႈ ပေႃးပတ်ႉဢဝ်ၵၢင်ၼႂ် 8 မူင်း မိူဝ်းတေႃႇၵၢင်ၶမ်ႈ 5 မူင်းၼႆ ၼမ်ပူၼ်ႉၼႃႇ။ ၵူဝ်ပဵၼ်ႁူဢွၵ်ႇလိူတ်ႈ ၸိူင်ႉၵေႃႉၼၼ်ႉၼႃႇ ၸိူင်ႉလုင်းသြႃႇႁၼ်ၼၼ်ႉ။ ပေႃးႁူဢွၵ်ႇလိူတ်ႈ ဢမ်ႇယိၼ်းၼေႃႈ၊ ႁူဢမ်ႇယိၼ်းၼေႃႈ၊ လၢတ်ႈတေႃႇၵေႃႈ ဢမ်ႇယိၼ်းၼေႃႈ ၼႃႇ။ ၵမ်းၼႆႉ ဢုပ်ႇၵၼ်မႃးၼမ်ဢႃႈ။ ႁဝ်းတေႁဵတ်းသလႃႇ တူၺ်းမၢႆၸၢၵ်ႈလၢတ်ႈပၼ် ပေႃႈမႄႈပီႈၼွင်ႉႁဝ်းၶဝ် တူၺ်းပၼ်တႆးၵေႃႉၶဝ် တႅမ်ႈၶိုၼ်ႈမႃးၶႃႈ။ ၵမ်းၼႆႉၶႃႈ တႅမ်ႈၶိုၼ်ႈမႃးၶႃႈ၊ တႅမ်ႈမႃးၼမ်ၼမ် တႅမ်ႈမႃးလႄႈ ၸိူဝ်းပႆႇလႆႈထၢမ်ၼၼ်ႉ ၶႃႈတွပ်ႇပၼ်ၵူႈၵေႃႉ သူၸဝ်ႈတူၺ်းၶိုၼ်းလႄႈ။ တီႈၶႃႈတွပ်ႇဢမ်ႇတၼ်း ၶႃႈၵေႃႈတႅမ်ႈလိၵ်ႈတႆးၵႂႃႇၸူးသူၸဝ်ႈ ၼႃႈ။ ၶႃႈမေႃလိၵ်ႈတႆး ၶိူင်ႈၶႃႈၼႆႉ တႅမ်ႈလႆႈလိၵ်ႈတႆးၵူၺ်း၊ တႅမ်ႈလႆႈလိၵ်ႈတႆးၵူၺ်း၊ လိၵ်ႈမၢၼ်ႈၵေႃႈဢမ်ႇလႆႈ၊ လိၵ်ႈထႆးၵေႃႈဢမ်ႇမီးၸေး၊ ပေႃးၶႃႈဢမ်ႇပေႃးမေႃ ၶႃႈဢမ်ႇပေႃးမေႃ၊ ၶႃႈမေႃဢီးဢီးတႄႉ ၶႃႈဢမ်ႇပေႃးၶႅၼ်ႇၼႃႈ။ ဢၼ်ၶႃႈပေႉတႄႉတႄႉလႆႈၶႃႈ ပေႉလိၵ်ႈတႆးၵူၺ်း။ လိၵ်ႈတႆးၼႆႉတႄႉ ၶႃႈမေႃမႃးတႄႇမိူဝ်ႈၵေႃႉလဵၵ်ႉဢႃႈ၊ တေႃႈလဵဝ် ဢသၢၵ်ႈ 50 ပၢႆဢႃႈၼႃႈ။ ၶႃႈမေႃလိၵ်ႈတႆး ၶႃႈမေႃလီ ၶႃႈပဵၼ်ၶူးသွၼ်လိၵ်ႈတႆး 10 ပီပၢႆၵၼ်ၼႃႈ၊ ၶူးသွၼ်လိၵ်ႈတႆး။ လိၵ်ႈတႆးတႄႉ ၶႃႈမေႃလီလီ။ ပေႃးသူၸဝ်ႈထၢမ်ၶႃႈၼႆၼႃႈ သူၸဝ်ႈလူဝ်ႇတႅမ်ႈလိၵ်ႈတႆးမႃး ၼႃႈ။ ပေႃးလၢတ်ႈတေႃႇၶႃႈၵေႃႈ လၢတ်ႈၵႂၢမ်းတႆး ၼႃႈ၊ ပေႃးလၢတ်ႈတေႃႇၶႃႈၵေႃႈ လၢတ်ႈၵႂၢမ်းတႆး၊ ပေႃးတႅမ်ႈၸူးၶႃႈၵေႃႈ တႅမ်ႈလိၵ်ႈတႆးၼႃႈ။ သူၸဝ်ႈၵေႃႈ ၽိုၵ်းႁႂ်ႈမေႃလိၵ်ႈတႆးလီလီ တႅမ်ႈမႃးၼႃႈ။ တူၺ်းပၼ် ၵေႃႉၼႆႉ တင်ႈဢႃႈ မိူဝ်ႈၼႆႉ 0992547889။ ဢၼ်ၼႆႉလီ ဢၼ်ၼႆႉလီတႄႉတႄႉ ဢၼ်ၼႆႉလီတႄႉလီဝႃႈၶႃႈ။ 0992547889 ၼႆႉ လီတႄႉတႄႉၶႃႈ။ ၸႂ်ႉၵႂႃႇတေႃႇၸူဝ်ႈၶႃႈ။ ဢမ်ႇလူဝ်ႇလႅၵ်ႈ ဢမ်ႇလူဝ်ႇယၢႆႉဢႃႈ၊ ဢမ်ႇလူဝ်ႇလႅၵ်ႈ ဢမ်ႇလူဝ်ႇလႅၵ်ႈမၼ်းၼႃႇ။ ၸႂ်ႉၵႂႃႇတိၵ်းတိၵ်းၶႃႈၼႃႇ။ လႆႈၵိၼ်လႆႈလူႇဢဝ်ၶႃႈယဝ်ႉ လီယဝ်ႉၶႃႈ။ 0873831757။ ဢၼ်ၼႆႉတႄႉ ဢဝ်ပႅတ်ႈႁႂ်ႈၼႃႇ ယႃႇပေၸႂ်ႉၼႃႇ မၼ်းလီ။ 7337 ၼႆႉ လႆႈသတိ လူတ်ႉၽႃႇ ၵႃးၽႃႇၼေႃႈ။ ၽေးၼမ် တၢင်းမႆႈၼမ် တုၵ်ႉၶၼမ် ပိူၼ်ႈႁၵ်ႉ ပိူၼ်ႈဢဵတ်းလူၼႃႇ။ ဢေႃႈ ပေႃႈမႄႈပီႈၼွင်ႉၶဝ် တႅမ်ႈၶိုၼ်ႈမႃးၼမ် မၼ်းၶိုၼ်ႈဝႆးၼႃႇၶႃႈ။ လုင်းသြႃႇဢၢၼ်ႇတၼ်းၼေႃႈ လႅၼ်ႈၶိုၼ်ႈပေႃးပိုၵ်းပိုၵ်းဢႃႉၼေႃႈ လႅၼ်ႈၶိုၼ်ႈပေႃးပိုၵ်းပိုၵ်းဢႃႉ တွပ်ႇဢမ်ႇတၼ်း။ ၶႃႈတေတႅမ်ႈလိၵ်ႈတႆး ၶိုၼ်းလၢတ်ႈၼႄတၢင်းလင်ၼႃႇ သူၸဝ်ႈတႅမ်ႈၶိုၼ်ႈမႃးလႃႈၼႃႇ။ ပေႃးဝႃႈပႆႇလႆႈထၢမ်ၼႃႇ ပေႃးဝႃႈမိူဝ်ႈဝႃးထၢမ်ယဝ်ႉၼႆၵေႃႈ မၼ်းၵေႃႈမိူၼ်ၵၼ်ၼၼ်ႉၼႃႇ။ ပေႃးလႆႈထၢမ်မိူဝ်ႈဝႃးၵေႃႈ မိူဝ်ႈၼႆႉ တေထၢမ်ထႅင်ႈဢႃႉၼႃႇ မိူၼ်ၵၼ်ဢႃႉ။ ပေႃးဢမ်ႇပႆႇလႆႈထၢမ်ၵေႃႈတႅမ်ႈမႃး ပေႃးၶႃႈဢမ်ႇတၼ်းလၢတ်ႈတူဝ်လဵဝ်ၼႆ ၶႃႈတေတႅမ်ႈလိၵ်ႈတႆးတွပ်ႇတၢင်းလင်ၶႃႈၼႃႇ။ 092 901 4977 ဢၼ်ၼႆႉမၼ်းလီၶႃႈ ဢဝ်ပႅတ်ႈႁႂ်ႈၼႃႇ။ 90 ၵေႃႈဢမ်ႇလီ 01 ၵေႃႈဢမ်ႇလီ။ မွၵ်ႇၵွၼ်တႆးဝႃႈ ၸိုဝ်ႈၶႅမ်ႉၵႄႈ ၼမ်ႇပၢတ်ႈၽူင်းမၼ်းဢမ်ႇလီ မၢႆၸၢၵ်ႈလၢတ်ႈမၼ်းဢမ်ႇလီ ဢဝ်ပႅတ်ႈႁႂ်ႈ ၵေႃႈႁႃသိုဝ်ႉမႂ်ႇၶႃႈၼႃႇ ၵေႃႈသိုဝ်ႉမႂ်ႇ မီးၼမ်ၼႃႇ ၵေႃႈသိုဝ်ႉမႂ်ႇ သိုဝ်ႉဢၼ်လီလီၼႃႇ။ ပေႃးထၢမ်ဝႃႈ သိုဝ်ႉႁႅင်းလီၼႆၼႆႉ တူၺ်းၼႂ်းၼႆႉၶႃႈၼႆႉ တူၺ်းၼႂ်းၼႆႉသိုဝ်ႉၶႃႈလႃႈ။ တူဝ်လီမီးၼႂ်းၼႆႉ လီၵေႃႈမီး ဢမ်ႇလီၵေႃႈမီးၼႃႇ တေလၢတ်ႈၼႆၼႆႉ တူၺ်းၼႂ်းၼႆႉ 087 589 3454 လီၶႃႈ။ ဢၼ်ၼႆႉထၢမ်မႃးၶႃႈ မိူဝ်ႈၵီႈၼႃႇ 099 245 7889 ၼႆႉ ထၢမ်မႃးၶႃႈ။ လီၶႃႈ လီၶႃႈ။ 73 ၼႆႉ တဵမ်လီၶႃႈ၊ 73 37 တဵမ်လီၶႃႈ။ ႁၵ်ႉယဝ်ႉ ယႃႇပၼ်တၢင်းၶီငဝ်။ ပိူၼ်ႈတၢင်ႇၸိုဝ်ႈၶႅမ်ႉၶႅမ်ႉႁႂ်ႈၼႆၵေႃႈ ဢလူဝ်း ႁၵ်ႉတႄႉတႄႉၼေႃႈ။ မၢႆ ၼမ်ႇပၢတ်ႈၽူင်းၵေႃႈ လီယဝ်ႉၶႃႈၼႆႉ၊ ၼမ်ႇပၢတ်ႈၽူင်း လီယဝ်ႉၶႃႈ။ ဢၼ်ၼႆႉ မီးၼမ်ၸႃႉလႃႈ။ ၸၢႆးၽူင်း ပေႃႈသြႃႇႁိႁေႃး ၸိူင်ႉၼႆၼႆႉ ၼႃႇ။ 6776 ၼႆႉ မၼ်းလီၼေႃႈ၊ 1221 ၵေႃႈ မၼ်းလီၶႃႈ။ 093 519 59558 ၼႃႇ။ ၸႂ်ႈၵႂႃႇၶႃႈ ၸႂ်ႈၵႂႃႇၶႃႈ ၼႃႇ ၸႂ်ႈယူႇ။ 063 4959 302 ဢၼ်ၼၼ်ႉ ယႃႇပေၸႂ်ႉ ဢဝ်ပႅတ်ႈလႄႈ။ 302 ၼႆႉ ယႃႇပေၸႂ်ႉ မၼ်းဢမ်ႇမီးငိုၼ်းႁႂ်ႈပွၵ်ႈၶႃႈ ၼႃႇ မၼ်းဢမ်ႇမီးငိုၼ်း ယေႃးၵႃႇၵေႃႈၼမ် ငိုၼ်းၵေႃႈဢမ်ႇမီး ဢဝ်ပႅတ်ႈလႄႈၼႃႇ။ 063 4959 302 ၼႆႉ ဢဝ်ပႅတ်ႈ ယႃႇပေၸႂ်ႉ။ ဢၼ်ၼႆႉ တႆးၼႃႇ 094 429 8431။ 31 ၼႆႉ တေႃးသယႂ်ႇ ၸႂ်ၵျၢမ်း ၸႂ်ပိတ်း ၸႂ်လမ်ငၢႆႈ မီးၽေးၼႃႇ ဢမ်ႇလီၸႂ်ႉ ယႃႇပေၸႂ်ႉ။ ႁေႃႈၵႃးၵေႃႈ မၢင်ပွၵ်ႈ ႁေႃႈလူတ်ႉ ႁေႃႈၵႃးၵေႃႈ တေႃးသဢွၵ်ႇမႃး ႁေႃႈၵႃႈပဵၼ်ၼႃႇ ၼႃႇ ဢမ်ႇလီၸႂ်ႉၶႃႈ။ 31 ၼႆႉ ယႃႇပေၸႂ်ႉ၊ 31 ၵေႃႈဢမ်ႇလီ 13 ၵေႃႈဢမ်ႇလီ။ ဢမ်ႇတၼ်းႁေႃႈၼႃႇ ၶိုၼ်ႈၵႂႃႇဢႃႈ။ 063 435 5796။ ႁၵ်ႉသူဢမ်ႇယွမ်းၽႂ်ၼႃႇ ႁၵ်ႉသူဢမ်ႇယွမ်းၽႂ် လီယူႇၶႃႈ။ 96 ၼႆႉၵေႃႈ လႆႈငိုၼ်းလီၸႃႉၼႃႇ။ 35 ၵေႃႈ ပဵၼ်ၵူၼ်းၵႆႉၼေႃႈ။ 083 5727 7228။ 2772 ၼႆႉ မၼ်းမီးငိုၼ်းၼႃႇ၊ 2772 ၼႆႉ မၼ်းမီးငိုၼ်း။ ႁႃလႆႈမႃးၵေႃႈသဵင်ႈ ႁႃလႆႈမႃးၵေႃႈသဵင်ႈ ႁႃလႆႈမႃးၵေႃႈမူတ်းၼႃႇ။ 7227 ၼႆႉ ယႃႇပေၸႂ်ႉၼႃႇ၊ မၼ်းမီးငိုၼ်းလႆႈၶႃႈ။ သူၸဝ်ႈႁဵၼ်းၸူပ်းမႃးထိုင်တွၵ်ႇတိူဝ်ႇၵေႃႈ မၼ်းပဵၼ်သထေးလႆႈၵူၺ်း။ သူၸဝ်ႈႁဵၼ်းထိုင်ၸၼ်ႉၸွမ်မႃးၵေႃႈ မၼ်းပဵၼ်သထေးလႆႈ။ ပေႃးမီးမၢႆၽူင်း 1221 ၼႆႉၼႃႇ၊ 1221 ၼႆႉ ၵူၼ်းၵႃႈၶႂ်ႈႁဵၼ်းသုင်ဢႃႈ ၵႃႈၶႂ်ႈၵျႃႉ ၵႃႈၶႂ်ႈႁဵတ်းၵၢၼ်ၵျႃႉ မၼ်းပဵၼ်သထေးလႆႈ။ သူၸဝ်ႈယႃႇပေၸႂ်ႉ 7221 ယႃႇပေၸႂ်ႉၼႃႇ၊ ဢဝ်ပႅတ်ႈႁႂ်ႈၼႃႇ။ 065 225 8751။ လီဢၼ်ၼႆႉ ပဵၼ်တႆးယႃႇလိုမ်းၶိူဝ်း။ ၸိုဝ်ႈၵေႃႈၶႅမ်ႉ မၢႆၸၢၵ်ႈလၢတ်ႈၵေႃႈလီ ၼႃႇ လီဝႃႈ မွၵ်ႇၵွၼ်တႆး ဢၼ်ၼႆႉမၼ်းလီၵူၺ်း ပီႈမွၵ်ႇၵွၼ်တႆး 0875615470 70 ၼႆႉ ပေႃးႁိုင်မႃးပဵၼ်တၢႆၽၢၵ်ႇၼႃႇ ၵူၼ်းၵူၼ်းၶိုၼ်ႈၶိုၼ်ႈ ၵူၼ်းၵူၼ်းၶႅင်ၶႅင်ၼႃႇ 70 ၼႆႉ ယႃႇပေၸႂ်ႉၼႃႇ လီ 0804796419 ဢၼ်ၼႆႉၵေႃႈဢမ်ႇလီၶႃႈ။ ပေႃးၵႂႃႇသိုဝ်ႉမၢႆၸၢၵ်ႈလၢတ်ႈၼႆႉ သုၼ်ဢဝ်တူဝ်လဵဝ်ၵူၺ်းၼႆႉ။ ဢၼ်ၼႆႉ သုၼ်မီးသွင်တူဝ်ၼႃႇ၊ 80 ၵေႃႈဢမ်ႇလီ၊ 04 ၵေႃႈဢမ်ႇလီၶႃႈၼေႃႈ။ ဢမ်ႇလီၶႃႈ ဢမ်ႇလီ ဢဝ်ပႅတ်ႈႁႂ်ႈ ၵႂႃႇသိုဝ်ႉမႂ်ႇၶႃႈ ႁႃမႂ်ႇၶႃႈ ႁႃမႂ်ႇၼႃႇ။ ဢၼ်ၼႆႉသမ်ႉ 0992358592 ဢၼ်ၼႆႉလီၶႃႈၼႆႉ။ ၸိုဝ်ႈၼႆႉ မေႃႁေႃး ၵူဝ်ႇဝႃႉၼႆႉၼႃႇ။ တႆးၼေႃႈ တႆး တႆး။ ဢၼ်ၼႆႉ 73 ၼႆႉ ဢမ်ႇလီၶႃႈ၊ 73 ၼႆႉ ဢမ်ႇလီ။ 73 ၼႆႉ သတိၼႃႇ ၶီႇလူတ်ႉၶီႇၵႃး ၸၢင်ႈမီးၽေး။ ၵႂႃႇတၢင်းလႂ်ၵေႃႈ ပိူၼ်ႈႁၵ်ႉႁဝ်း ပိူၼ်ႈဢဵတ်းလူႁဝ်း၊ ႁဝ်းႁဵတ်းၵၢၼ်တုၵ်ႉၶၵေႃႈ ပိူၼ်ႈဢဵတ်းလူႁဝ်းၼႃႇ။ 73 ၼႆႉၼႃႇ ဢမ်ႇလီၸႂ်ႉ။ 0835552234 ဢဝ်လူဝ်ႇၵေႃႈၼႆႉ 5 ၼမ်ႁႂ်ႈၼႆ ၸႂ်လီၵႄႈၼႆႉ ပဵၼ်ၵူၼ်းၸႂ်လီၼႃႇ 5 ၼမ်ၼႆႉၼႃႇ။ ပေႃးပဵၼ်ၵူၼ်းၸၢႆးၸႂ်ႉၵေႃႈ မေးၵေႃႈႁၵ်ႉထူၼ်ႈၼေႃႈ။ 52 ၼႆႉ မႄႈယိင်းႁၵ်ႉၼႃႇ၊ 52 25 ၼႆႉ မႄႈယိင်းႁၵ်ႉၼႃႇ။ မႂ်ႇသုင်ၶႃႈၼႃႇ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ 0947041623 70 ၵေႃႈဢမ်ႇလီ 04 ၵေႃႈဢမ်ႇလီ။ ဢၼ်ၼႆႉ ဢဝ်ၵႂႃႇသိုဝ်ႉမႂ်ႇၶႃႈၼႃႇ၊ ၵႂႃႇသိုဝ်ႉမႂ်ႇၶႃႈ ႁႃသိုဝ်ႉမႂ်ႇၶႃႈၼႃႇ။ 70 ၵေႃႈဢမ်ႇလီ 04 ၵေႃႈဢမ်ႇလီၼႃႇ။ 09774633948 ၵေႃႈၸႂ်ႉၵႂႃႇၼႃႇ ၸႂ်ႉၵႂႃႇလႃႈၼႃႇ ၸႂ်ႉၵႂႃႇၶႃႈလႃႈ ၸႂ်ႉၵႂႃႇလႃႈၼေႃႈ ၸႂ်ႉၵႂႃႇ ၸႂ်ႉၵႂႃႇ ႁႂ်ႈၵဵပ်းငိုၼ်းၵဵပ်းၶမ်း မီးငိုၼ်းၼမ်ၵေႃႈ ႁႃပိူဝ်းလီလီၼႃႇ။ 0635176816 ဢၼ်ၼႆႉတႄႉ 76 ၵေႃႈဢမ်ႇလီ 81 ၵေႃႈဢမ်ႇလီၼႃႇ။ 76 ၼႆႉ ပိူၼ်ႈႁွင်ႉမူၺ်ႉလူင်ၼႃႇ၊ 81 သမ်ႉ ၺႃးပႅတ်ႉၺႃးလႅၼ်ၼႃႇ မၼ်းဢမ်ႇလီၼႃႇ။ ႁႃသိုဝ်ႉမႂ်ႇလႃႈ ႁႃမႂ်ႇ ႁႃမႂ်ႇၼႃႇ။ မႂ်ႇၽုၵ်ႈၵေႃႈ သိုဝ်ႉမႂ်ႇလႃႈ။ မႂ်ႇသုင်ၶႃႈ ပီႈၸၢႆးၵေႃႉမေႃႁၵ်ႉၼႃႇ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႃးထႅင်ႈယဝ်ႉ ၵေႃႉၼႆႉၼႃႇ ႁၵ်ႉယႃႇပၼ်တၢင်းၶီငဝ်။ ဢၼ်ၼႆႉလီၶႃႈ 0983828193 မၼ်းမီး 81 81 ၼႆႉဢမ်ႇလီ 81 ၼႆႉဢမ်ႇလီၶႃႈ။ 0950017785 ဢၼ်ၼႆႉဢမ်ႇလီၶႃႈ သုၼ်ၼမ်ၼႆႉဢမ်ႇလီလႃးလႃး။ ယေႃးၵႃႇၼမ် ၵူၼ်းမီးသုၼ်ၼမ်ၼႆႉ ယေႃးၵႃႇၼမ် ၸႂ်ၵေႃႈဢမ်ႇမိူၼ်ၵဝ်ႇၼႃႇ။ 0944345774 ပဵၼ်တႆးယႃႇလိုမ်းၶိူဝ်းၼေႃႈ၊ ပဵၼ်တႆးယႃႇလိုမ်းၶိူဝ်းၼေႃႈ။ ၸႂ်ႉၵႂႃႇလႃႈၼႃႇ ၸႂ်ႉၵႂႃႇလႃႈ ၸႂ်ႉၵႂႃႇလႃႈ။ ၵဵပ်းငိုၼ်းၵဵပ်းၶမ်း ပေႃးမီးငိုၼ်းၼမ် မၼ်းၵေႃႈသိုဝ်ႉဝိူဝ်းလီလီၼႃႇ။ ပေႃးဝႃႈမၼ်းမီးၽေးၼႃႇ ပေႃးမၼ်းမီးၽေး လုင်းသႅၵ်ႇၵေႃႈ ဢမ်ႇၸႂ်ႉပဵၼ်။ ဢၼ်တီႈဝႃႈမီးငိုၼ်း မီးငိုၼ်းၼႆႉ ၵွႆႈႁႃ ၵွႆႈႁႃၼေႃႈ။ ပေႃးမၼ်းမီးတူဝ်ငိုၼ်း ၵေႃႈတေမီးငိုၼ်းၼမ်ၼႃႇ။ ပေႃးမၼ်းမီးတူဝ်ငိုၼ်းၵေႃႈ မၼ်းမီးငိုၼ်းၼႃႇၼေႃႈ။ တႄႉမၼ်းလွတ်ႈၽေးယူႇၼႃႇ။ မၢဝ်ႇတႆးၶူဝ်ၶမ်း 0947166609 ဢလူဝ်း 09 60 ၵေႃႈဢမ်ႇလီ 09 ၵေႃႈဢမ်ႇလီၼႃႇ။ ပေႃးၵႂႃႇသိုဝ်ႉမႂ်ႇၼႆႉ ႁႂ်ႈသုၼ်မီးတူဝ်လဵဝ်ၵူၺ်းၼႃႇ။ ပေႃးၵႂႃႇသိုဝ်ႉမၢႆၸၢၵ်ႈလၢတ်ႈၼႆႉ ဢဝ်သုၼ်တူဝ်လဵဝ်ၵူၺ်းၼႃႇ ၼႃႇ။ သုၼ်ၼႆႉပဵၼ်ဢဝ်တူဝ်လဵဝ်ၵူၺ်း။ မွၵ်ႇၶၢင်ႈလီမိူင်းၵိုင် ၼႃႇ ၸၢႆးသႆး ဝႃႈၼႆ ၸၢႆးသႆးၼႆႉ ဢလူဝ်း 000 5555 2200 မၼ်းသုၼ်ၼမ်ၼႃႇၶႃႈ။ ၼႃႇ သုၼ်ၼမ်ၼႃႇ ၼႃႇ သုၼ်ၼႆႉ မၼ်းလူဝ်ႇသိုဝ်ႉ သုၼ်ၼႆႉ ပေႃးၵႂႃႇသိုဝ်ႉၼႆ သုၼ်ၼႆႉ ဢဝ်တူဝ်လဵဝ်ၵူၺ်း။ 099504 ၼႃႇ ၼႆႉၵေႃႈမီးသုၼ် ပႆႇလီၼႃႇ ႁႃသိုဝ်ႉမႂ်ႇၶႃႈ။ 0626694383 ၼႃႇ ၸႂ်ႉၵႂႃႇလႃႈ ၸႂ်ႉၵႂႃႇလႃႈၼေႃႈ ၸႂ်ႉၵႂႃႇလႃႈ ၸႂ်ႉၵႂႃႇ ၵဵပ်းငိုၼ်းၵဵပ်းၶမ်းၵႂႃႇၼႆႉၼႃႇ။ 085031202 ၼႃႇ လီၶႃႈ ႁႃသိုဝ်ႉမႂ်ႇၶႃႈ။ ပေႃးၵႂႃႇသိုဝ်ႉမၢႆၸၢၵ်ႈလၢတ်ႈၼႆႉ သုၼ်ဢဝ်တူဝ်လဵဝ်ၵူၺ်း။ ပီႈၼွင်ႉၶဝ် ဢဝ်တူဝ်လဵဝ်ၵူၺ်းၼႃႇ ၼႆႉၵႃႈၼႃႈၼႆႉ သုၼ်ဢဝ်တူဝ်လဵဝ်ၵူၺ်းၼႃႇ။ ၶမ်ႈၽုၵ်ႈ ပေႃးမႃးႁူပ်ႉၵၼ်ထႅင်ႈၼႆ သုၼ်တႅမ်ႈၶိုၼ်ႈမႃး သုၼ်တူဝ်လဵဝ်ၵူၺ်းလႄႈ။ ၵႂႃႇသိုဝ်ႉမႂ်ႇၵူႈၵေႃႉလႄႈ ပေႃးမီးသုၼ်ၼမ်ၼႆႉ ပေႃးသုၼ်ၼမ်ၼႆ ပႅတ်ႈမူတ်းမူတ်းဢႃႈ သိုဝ်ႉမႂ်ႇၼႃႇ ဢဝ်တီႈသုၼ်မီးတူဝ်လဵဝ်ဢႃႈ။ ပေႃးသုၼ်မီးတူဝ်လဵဝ် ႁဝ်းၵေႃႈတေႁေႃးပၼ် မီးငိုၼ်းႁႃႉ မီးငိုၼ်းၼႆၼေႃႈ။ ပဵၼ်တႆး 0943063162 ၼႃႇ။ 30 ၵေႃႈဢမ်ႇလီ၊ 06 ၵေႃႈဢမ်ႇလီ၊ 31 ၵေႃႈဢမ်ႇလီၶႃႈ၊ ဢမ်ႇလီၶႃႈ။ ၵေႃႈႁႃသိုဝ်ႉမႂ်ႇၶႃႈ။ 0991523855 လီဢိူဝ်ႈ ၼႆႉ လီဢိူဝ်ႈ လီဢိူဝ်ႈ။ 0617147546 ၼႃႇ လီဢိူဝ်ႈ ၼႆႉ လီဢိူဝ်ႈ ၸႂ်ႈလႄႈ ၸႂ်ႈၵႂႃႇလႃႈ ၸႂ်ႈၵႂႃႇလႃႈ လီ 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 လီ။ ယိင်း ဢမ်ႇၸႂ်ႈယိင်းယူႇ ပဵၼ်ဢႅမ်ႇလူင် ႁဝ်းၵေႃႈဢမ်ႇႁေႃးၼႆ မႄႈၼႆႉၼေႃႈ။ 0815581529 81 81 ၼႆႉ မီးသွင်တီႈၵၼ်ၼႃႇ။ ၵေႃႈသိုဝ်ႉမႂ်ႇၶႃႈၼႃႇ သိုဝ်ႉမႂ်ႇ။ ၵူၼ်းတီႈမီး 81 ၼႆႉၼႃႇ မၢင်ပွၵ်ႈၵေႃႈ ၽူဝ်မေးၵေႃႈ ဢမ်ႇသိုဝ်ႈယူဝ်းတေႃႇၵၼ်၊ တႆးၵေႃႉၵေႃႈ ဢမ်ႇသိုဝ်ႈယူဝ်းတေႃႇၵၼ်၊ လုၵ်ႈလၢင်းၵေႃႈ ဢမ်ႇသိုဝ်ႈယူဝ်းတေႃႇၵၼ်၊ ၵူၼ်းၸမ်ၸႂ်ၵၼ်ၶိုၼ်း ၵူၼ်းၸမ်ၸႂ်ၵၼ် ၵူၼ်းႁူႉၸၵ်းၵၼ်ၼႆႉ ၶိုၼ်းႁၵ်းလင်ၵၼ်ဢေႃႈ။ သုၼ် ပေႃးမီး 81 ၼႆႉၼႃႇ ယႃႇပေၸႂ်ႉ။ ၵူၼ်းၸမ်ၸႂ်ၼၼ်ႉလႄႈ လီၵူဝ်၊ ၵူၼ်းႁူႉၼႃႈႁၼ်ၸႂ်ၼၼ်ႉလႄႈ လီၵူဝ်။ ၵႆႉၶိုၼ်းၵဝ်းႁဝ်းဢေႃႈ ႁဝ်းသုမ်းဢေႃႈ၊ ပေႃးသုမ်း ဢမ်ႇဢဝ်လႄႈ ဢမ်ႇၸၢင်ႈဢဝ်မၼ်းဢဝ်လႄႈ မၼ်းၵေႃႈဢွၵ်ႇၵႂႃႇသုမ်းၼႃႇ၊ ႁဝ်းၵေႃႈသုမ်း မၼ်းၵေႃႈသုမ်းဢေႃႈ ၼႃႇ။ 81 ၼႆႉ ဢမ်ႇလူဝ်ႇၸႂ်ႉ။ 0649959685။ ဢူဝ်ႈ ၼႆႉၶႅမ်ႉၵၼ်ၼေႃႈ။ သူမ်ၽွၼ်း ပုၼ်ထွင် ပဵၼ်ၸဝ်ႈသၢင်ႇယူႇၼႆႉ ပဵၼ်ၸဝ်ႈသၢင်ႇႁႃႉ ပဵၼ်ရႁၢၼ်းၼႃႇ။ ဢၼ်ၼႆႉၶႅမ်ႉဢေႃႈ ၶႅမ်ႉဢေႃႈ လီၶႃႈၸဝ်ႈႁဝ်း။ မုၼ်ၸဝ်ႈမုၼ်ၸၢင်း ရႁၢၼ်းသင်ႇၶႃႇၼႆႉ ပေႃးမီး 9559 ၼႆႉတႄႉ ၸေႃႇဝႃႈၸေႃႇ လီဝႃႈလီ လင်ဝႃႈလင်ဢႃႉ ၼႃႇ လီၵူႈမဵဝ်းၼႃႇ။ ပၢႆးယူႇလီၵေႃႈလီ ၸိုဝ်ႈသဵင်ၵေႃႈလီ ပိင်ႇၺႃႇၵေႃႈလီ မီးပုၼ်းၼေႃႈ။ 59 ၼႆႉ မီးပုၼ်းၼိုင်ႈၼႃႇ။ ၵႆႉသူတ်ႇမုၼ်း ၵႆႉဝႆႈၽြႃး ၵႆႉၼပ်ႉမၢၵ်ႇ ၵႆႉၼင်ႈသမႃႇထိၼႃႇ။ ၵူၼ်းတီႈမီး 59 ၼႆႉ ၵျိူၵ်ႈလွင်ႈလီၼႃႇ။ ၵႆႉဝႆႈၽြႃး ႁိုင်ဝႃႈႁိုင်ဢႃႉ ၵူၼ်းတီႈမီး 59 ၼႆႉ ၵွပ်ႈပိူဝ်ႈလႆႈၵုသူဝ်ႇၵူႈဝၼ်းၼႃႇၼေႃႈ။ 59 ၼႆႉလီဢေႃႈ ဢမ်ႇမီးၽေးႁႂ်ႈမဵဝ်း။ 59 95 ၼႆႉလီၼႃႇ လီၼႃႇ ဢမ်ႇမီးၽေးသင်ၶႃႈၼႃႇ ဢမ်ႇမီးၽေးသင် ၸႂ်ႉႁိုင်ႁိုင်ၵေႃႈ ဢမ်ႇမီးၽေး။ 0885683816 ၼႃႇ မၼ်းမီး 81 ၶႃႈၼႆႉ။ ႁၵ်ႉၼႂ်းၽၼ်ၼႆယဝ်ႉၼေႃႈ။ ႁၵ်ႉၼႂ်းၽၼ်ၼႆၼႃႇ။ ၵေႃႈသိုဝ်ႉမႂ်ႇၼႃႇ မၼ်းမီး 81 ဢိူဝ်ႈ 81 ၼႆႉ ပဵၼ်ၸႂ်ၶႃႈ။ ၸွမ်ဝၼ်းမိူင်းယဵၼ် မႂ်ႇသုင်ၶႃႈ မႂ်ႇသုင်ၶႃႈ။ ၸွမ်ဝၼ်းမိူင်းယဵၼ်ၼႃႇ ၵတ်းယဵၼ်ၶျၢမ်းသႃႇၼႃႇ။ ႁဝ်းသမ်ႉမိူင်းလီ ၶဝ်သမ်ႉမိူင်းယဵၼ်ၼႃႇ။ လီၼႆႉ ၵတ်းယဵၼ်လီၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ လီ ၶွပ်ႈၶုၼ်းၼမ်ၼမ် ၶွပ်ႈၸႂ်ၵူႈၵေႃႉၵူႈၵူၼ်း ၶွပ်ႈၶုၼ်း တီႈၶႃႈၵေႃႈ ၶႂ်ႈႁႂ်ႈသူၸဝ်ႈပဵၼ်သထေး ၶႂ်ႈႁႂ်ႈသူၸဝ်ႈလွတ်ႈၽေး ၶႂ်ႈႁႂ်ႈသူၸဝ်ႈမီးငိုၼ်းမီးၶမ်း ၶႂ်ႈႁႂ်ႈပိူၼ်ႈႁၵ်ႉသူၸဝ်ႈၼေႃႈ ႁႂ်ႈၼႃႈႁိူၼ်းသူၸဝ်ႈလီ ႁႂ်ႈပၢႆးယူႇလီသူၸဝ်ႈလီ ႁႂ်ႈသူၸဝ်ႈမီးငိုၼ်းၼႃႇ။ ပီႈၼွင်ႉၶႄႇၼႆႉ ပိူၼ်ႈႁၵ်ႉၵၼ်ၼေႃႈ၊ ၶႄႇၼႆႉ ပိူၼ်ႈႁဵတ်းၵၼ်၊ ၶႄႇၼႆႉ ပိူၼ်ႈၸွႆႈၵၼ် တႃႇၶိုၼ်ႈယႂ်ႇမႂ်ႇသုင် တႃႇပဵၼ်သထေး ပိူၼ်ႈၸွႆႈၵၼ်တင်းၵမ်ႇၽႃႇ ၶႄႇၼႆႉ။ ႁဝ်းလူဝ်ႇယိူင်ႈၶႄႇ ၶႄႇၼႆႉ ပိူၼ်ႈမေႃႁၵ်ႉၵၼ်ၼႃႇ။ တႆးႁဝ်းၵေႃႈ လူဝ်ႇမေႃႁၵ်ႉၵၼ်ဢေႃႈ၊ လူဝ်ႇမေႃၸွႆႈၵၼ်ဢေႃႈ၊ ႁႂ်ႈတႆးႁဝ်းၵျႃႉမိူၼ်ၶႄႇဢေႃႈ။ ၶႄႇၼႆႉ ပဵၼ်ပေႃႈလဵင်ႉပိူၼ်ႈဢေႃႈ၊ ပဵၼ်ၸဝ်ႈၶွင်လၢၼ်ႉၶမ်းဝႃႈ ၸဝ်ႈၶွင်ထၼႃးၶၢၼ်းဝႃႈ ၸဝ်ႈၶွင်လၢၼ်ႉယႂ်ႇယႂ်ႇဝႃႈ ပဵၼ်ၶႄႇၼႃႇ။ ပေႃးပိူၼ်ႈႁၵ်ႉၵၼ်ၼႃႇ ပၢႆးမၢၵ်ႈမီးပိူၼ်ႈၵျႃႉ၊ ၼႂ်းၵႃႇၼႃႈၼႂ်းတႆးႁဝ်းၵေႃႈ ၵမ်ႈၽွင်ႈမႃးႁဵတ်းၵၢၼ် 3 ပီ ၵမ်ႈၽွင်ႈႁဵတ်းၵၢၼ် 6 ပီ မီးငိုၼ်းၼႃႇ လုင်းသြႃႇ ဢမ်ႇၵဵပ်းငိုၼ်းလႆႈၼႆ ၵူႈပွၵ်ႈၼႆႉ လုင်းသြႃႇယိၼ်းတႃႇသေႇ။ ၵမ်းၼႆႉ လုင်းသြႃႇၵႂႃႇၵုင်းထဵပ်ႈ ၵႂႃႇသွၼ်ပိင်ႇၺႃႇမေႃမႃးၼႆႉ ဢဝ်မႃးလူႇသူၸဝ်ႈၼႆႉ ႁႂ်ႈသူၸဝ်ႈမီးငိုၼ်းၼမ်ၼမ်ၼႃႇ ၵူႈၵေႃႉၵူႈၵူၼ်း ႁႂ်ႈမီးငိုၼ်းၼမ်ၼမ် ၵႂႃႇလႂ်ၵေႃႈ ႁႂ်ႈလွတ်ႈၽေး ၸႂ်ႉမၢႆၽူင်းလီလီ ပေႃႈလဵင်ႉႁၵ်ႉ မႄႈလဵင်ႉႁၵ်ႉ တႆးၵေႃႉႁၵ်ႉ ၽူဝ်မေးၵေႃႈႁၵ်ႉၵၼ်ၼႃႇ ၽူဝ်မေးၵေႃႈႁၵ်ႉၵၼ် မီးငိုၼ်းမီးၶမ်း ယူႇလီၵိၼ်ဝၢၼ် ဢမ်ႇမီးယေႃးၵႃႇသင် လွတ်ႈၽေး ၵႂႃႇမႃးၵေႃႈလွတ်ႈၽေးၼႃႇ။ ႁဝ်းၸႂ်ႉမၢႆၽူင်းလီၼႆႉၼႃႇ ၸႂ်ႉမၢႆၽူင်းလီလီၼႃႇ လိူၵ်ႈၸႂ်ႉတူဝ်လီလီ ပေႃးဢမ်ႇလီၵေႃႈ ယႃႇပေၸႂ်ႉၼႃႇ။ ပေႃးလုင်းသြႃႇဝႃႈမၼ်းလီၼႆၵေႃႈ သူဢဝ်ပႅတ်ႈ ထိမ်ႈပႅတ်ႈႁေလႃႈၼႃႇ။ တူၺ်းပၼ်ပႃး ပေႃႈသူမႄႈသူၼႃႇ ပေႃႈႁဝ်းမႄႈႁဝ်း ပီႈၼွင်ႉႁဝ်း ၸိူဝ်ႉၶိူဝ်းႁဝ်း ၶဝ်ဢမ်ႇလႆႈမႃးထွမ်ႇလုင်းသြႃႇလၢတ်ႈၼႃႇ။ ပေႃးသူႁူႉ သူၵေႃႈမႃးတူၺ်းပၼ် မၢႆၸၢၵ်ႈလၢတ်ႈသူၸွင်ႇလီႁႃႉ။ ပေႃးလီၵေႃႈၸႂ်ႉ ပေႃးဢမ်ႇလီၵေႃႈ ဢဝ်ထိမ်ႈပႅတ်ႈလႄႈ ၶႃႈတေသိုဝ်ႉပၼ်ဢၼ်လီၼႃႇ သိုဝ်ႉပၼ်ဢၼ်လီၼႃႇ။ မၼ်းမီးၵူႈတီႈဢႃႉ ပေႃးႁူႉၼႆ မီးၵူႈတီႈဢႃႉ ဢၼ်လီၼႆႉၼႃႇ မီးၵူႈတီႈဢႃႉ။ မၼ်းၸင်ႇဝႃႈ 66 ၼႃႇ ၵျေႃႇၵျႃႉ 66 ၼႆႉၼႃႇ။ ပေႃးၽႂ်မီးသွင်တူဝ်ၼႆႉ ပေႃးပဵၼ်ၵူၼ်းထဝ်ႈၼႆႉ သိုဝ်ႉပၼ်ၶဝ်လူး 66 ၼႆႉၼႃႇ။ ပေႃးသိုဝ်ႉပၼ် 66 ၼႆႉတႄႉ ၵျေႃႇ ၵူၼ်းထဝ်ႈၵေႃႈ ယုမ်ႉႁေၵေႃႈ မေႃၵျေႃႇ မေႃပျေႃႇ မေႃသိူဝ်းၼႃႇ။ 669 ၵေႃႈလႆႈ 665 ၵေႃႈလႆႈ 566 ၵေႃႈလႆႈ 669 ၵေႃႈလႆႈ 966 ၵေႃႈလႆႈၼႃႇ။ သူၸဝ်ႈသိုဝ်ႉပၼ်ၼႄႇ မေႃၵျေႃႇ မေႃပျေႃႇ မေႃမူၼ်ႈ မေႃသိူဝ်းၼႃႇ။ ၵူၼ်းထဝ်ႈႁဝ်းၵႃႈႁိူၼ်းၼႃႇ ပေႃႈႁဝ်း မႄႈႁဝ်း ႁဝ်းသိုဝ်ႉပၼ်ႁႂ်ႈမီးတူဝ်ႁူၵ်းၼႃႇ။ တူဝ်ႁူၵ်းၼႆႉ ပွင်ႇဝႃႈ ၵျေႃႇၼႃႇ။ ၵူၼ်းမေႃပျေႃႇ ၵူၼ်းမေႃလၢတ်ႈ ၵူၼ်းမေႃပျၢၵ်ႈ ၵူၼ်းမေႃယုမ်ႉမေႃၶူဝ်ၼႃႇ တူဝ်ႁူၵ်းၼႆႉၼႃႇ။ ႁူၵ်းၼႆႉ မၢၵ်ႈမီး ႁူၵ်းၼႆႉ တူဝ်ၵျေႃႇၼႃႇ။ ၼႂ်းမၢႆၸၢၵ်ႈလၢတ်ႈသူၸဝ်ႈၼႆႉ ပေႃးမီးႁူၵ်းႁေ သွင်တူဝ်ၼႆႉ ၵျေႃႇ ၵူၼ်းၵေႃႉၼႆႉ မေႃယူႇၵျေႃႇၵျႃႉၼႃႇ ယူႇၵျေႃႇ။ ပေႃႈသြႃႇမီးတူဝ်လဵဝ်ၵူၺ်းၸႃႉ 0987893568 ၼၼ်ႉၼႃႇ 3568 35 ၼႆႉ ၵႅၼ်ႇၶႅင်ၼႃႇ 56 ၼႆႉ ပဵၼ်သထေးၼႃႇ ၼႃႇ။ ၵမ်းၼႆႉ ႁႂ်ႈတူၺ်းထႅင်ႈၼေႃႈ။ ပေႃးပူၼ်ႉၵႂႃႇၵေႃႈ မၼ်းပဵၼ်သင်၊ မိူဝ်ႈၽုၵ်ႈ ပေႃႈသြႃႇတေတႅမ်ႈလိၵ်ႈတႆးပၼ် သူၶိုၼ်းဢၢၼ်ႇတူၺ်းလႃႈ၊ မၼ်းတေႁူႉတီႈပွင်ႇဝႆႉၼႃႇ။ ၵေႃႈၼႆတႄႉ 0992213811 ၼႃႇ။ မၼ်းလီ မၼ်းလီၶႃႈ။ 21 ၼႆႉ တၢင်းႁၵ်ႉလီ၊ 31 ၵေႃႈ ၸႂ်ၵျၢမ်း တေႃးသယႂ်ႇ ၸႂ်လမ်ငၢႆႈ ၸႂ်ႁွၼ်ႉၼႃႇ။ 21 ၵေႃႈဢမ်ႇလီ 31 ၵေႃႈဢမ်ႇလီ၊ 21 ၼႆႉ တၢင်းႁၵ်ႉဢမ်ႇလီၼႃႇ၊ 21 ၼႆႉ တၢင်းႁၵ်ႉဢမ်ႇလီ၊ 21 12 ဢမ်ႇလီ။ ပီႈၼွင်ႉတႆးမၢင်ၵေႃႉထၢမ်ဝႃႈ ႁႂ်ႈမီးတၢင်းငဝ်ႈႁႃႉ ႁႂ်ႈမီးတၢင်းပၢႆ ႁႂ်ႈမီးတၢင်းၵၢင်ၼႆ။ မၼ်းၵဵဝ်ႇၵၼ် မၼ်းၵဵဝ်ႇၵၼ် မၼ်းသႅင်ႇၵၼ်။ ႁႂ်ႈလီတင်း 10 တူဝ်ၼႃႇ။ ႁူဝ်မၼ်းဝႃႈ ႁၢင်မၼ်းဝႃႈ ၵၢင်မၼ်းဝႃႈ မၼ်းလမ်ႇလွင်ႈၵူႈတီႈၶႃႈ။ မိူၼ်တူဝ်ႁဝ်းၼႆႉလႄႈ ႁႂ်ႈႁၵ်ႉသႃ လုမ်းလႃးၵူႈတီႈ ၸွင်ႇၸႂ်ႈ။ ၶူၼ်ႁူဝ်ၵေႃႈ ပိူၼ်ႈသိုဝ်ႉယႃႈသႃႈမၼ်းမႃးသႃႇ ႁႂ်ႈၶူၼ်ႁူဝ်လီၼႃႇ၊ ယႃႈသႃႇၽူမ်ၼႆၼၼ်ႉ။ ၶူၼ်ႁူဝ်ၵေႃႈ လူဝ်ႇလုမ်းလႃး၊ တူဝ်ၵေႃႈ လူဝ်ႇလုမ်းလႃး၊ တိၼ်ၵေႃႈ လူဝ်ႇလုမ်းလႃး၊ တိၼ်ပေႃးႁဝ်းဢမ်ႇလၢင်ႉသပျႃး မၼ်းၵေႃႈတႅၵ်ႇၵၼ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ၶႃႈမႃးၵႆႉထၢမ်လုင်းသြႃႇဝႃႈ ႁႂ်ႈမီးတၢင်းပၢႆႁႃႉ မီးတၢင်းငဝ်ႈႁႃႉ မီးၼႂ်းၵၢင်ႁႃႉ မီးၵႃႈလႂ်လီၼႆ။ မၼ်းလီ မၼ်းလူဝ်ႇလီၵူႈတီႈ။ ငဝ်ႈၵေႃႈလီ ၵၢင်ၵေႃႈလီ ပၢႆၵေႃႈလီ၊ ႁႂ်ႈလီတင်း 10 တူဝ်ၼၼ်ႉလႄႈၼႃႇ။ ပေႃးသူၸဝ်ႈၵႂႃႇသိုဝ်ႉၵေႃႉလဵဝ်ၵေႃႈ ႁႂ်ႈလီတင်း 10 တူဝ်၊ တူၺ်းဢဝ်တူဝ်လီ တူဝ်လီ ႁႂ်ႈလီတင်း 10 တူဝ်၊ သိုဝ်ႉတီႈလႂ်ၵေႃႈလႆႈၼႃႇ၊ ပိူၼ်ႈၶၢႆၵူႈတီႈဢႃႉၼႃႇ။ ပေႃးပဵၼ်ပိူဝ်ႇလီၵေႃႈ ၵႃႈဢိတ်းၼိုင်ႈၼၼ်ႉၼႃႇ။ ပေႃးပဵၼ်ပိူဝ်ႇလီၵေႃႈ ၵႃႈၼၼ်ႉၼႃႇ။ ပိူၼ်ႈ ၵႂၢမ်းတႆးပိူၼ်ႈဝႃႈလူး ၶွင်လီဢမ်ႇပေႃး ၶွင်ပေႃးဢမ်ႇလီ ၼႆ ဢမ်ႇၸႂ်ႈႁႃႉ။ ၵႂၢမ်းပိူၼ်ႈဝႃႈဝႆႉၼႃႇ။ ပေႃးမၼ်းပေႃးၼႆ မၼ်းလီလူး၊ 50 ဝၢတ်ႇၼၼ်ႉၵေႃႈ တွင်ႈမီးယူႇ။ ပဵၼ်ၵူႈဝႆႉလႄႈ ပိူၼ်ႈတူၺ်း မိူၼ်ၸိူင်ႉမႆႉထူႇၼၼ်ႉၼႃႇ၊ သွင်တူဝ် သွင်တူဝ် သွင်တူဝ်ၼၼ်ႉၼႃႇ တူၺ်းၸွမ်းၵၼ်။ ပေႃးတူဝ်လဵဝ်တႄႉ မၼ်းလီၵူႈတီႈယဝ်ႉ လီၵူႈဢၼ်ယဝ်ႉ တူဝ်လဵဝ်တႄႉ။ ပေႃးသွင်တူဝ်မႃးၵိုၵ်းၵၼ်ၵေႃႈ ပဵၼ်ၵူႈ ပဵၼ်ၵူႈၼၼ်ႉၵေႃႈ ၸွင်ႇလီဢမ်ႇလီၼႆ သူၽိုၵ်းတူၺ်းၸိူင်ႉၼၼ်ၼႃႇ ၽိုၵ်းတူၺ်းၼႃႇ ၽိုၵ်းတူၺ်းႁႂ်ႈပွင်ႇၸႂ် ယဝ်ႉၵေႃႈ တူၺ်းၵူၼ်းယူႇၸမ်သူၼၼ်ႉ ၸႂ်ႉယဝ်ႉပဵၼ်ၸိူင်ႉႁိုဝ်။ ၵမ်ႈၽွင်ႈၶဝ်ၸႂ်ႉမႃး 3 ပီ 4 ပီယဝ်ႉဝႃႈ မၢႆၸၢၵ်ႈလၢတ်ႈၶဝ်ၼၼ်ႉ ပဵၼ်ႁိုဝ် ပေႃးလီ ၶဝ်ၸင်ႇပဵၼ်ႁိုဝ် ပေႃးၶဝ်လီၵေႃႈ ပေႃးမၢႆၸၢၵ်ႈလၢတ်ႈလီၵေႃႈ မၼ်းၽိတ်းၵၼ်ၼႃႇ မၼ်းၽိတ်းၵၼ်။ ႁၵ်ႉၵၼ်ႁေ မီးငိုၼ်းၸၢႆႇႁေ မီးငိုၼ်းသိုဝ်ႉၵိၼ်သိုဝ်ႉယူႇႁေ ၸဝ်ႈ ပေႃးမၢႆၽူင်းၶဝ်လီ ပေႃးမၢႆၸၢၵ်ႈလၢတ်ႈၶဝ်လီ ပေႃးဝႃႈမၢႆၸၢၵ်ႈလၢတ်ႈၶဝ်ဢမ်ႇလီၼႆ ၶဝ်ၵႆႉၽိတ်းၵၼ်ၼႃႇ ငိုၼ်းၵေႃႈဢမ်ႇပေႃးၸႂ်ႉၼႃႇ။ ၵမ်းပဵၼ်ယေႃးၵႃႇမဵဝ်းငေႃႉမဵဝ်းၼႃႇ ၵမ်းၺႃးၽေးမဵဝ်းငေႃႉမဵဝ်းၼႃႇ ပေႃးမၢႆၽူင်းၶဝ်ဢမ်ႇလီ သူၸဝ်ႈၵေႃႈ လူဝ်ႇမီးသတိၼႃႇ လူဝ်ႇမီးပၺ်ႇၺႃႇ။ ႁဝ်းၶႃႈၵိူတ်ႇမႃး ႁဝ်းလႆႈမႃးပိုင်ႈႁူမ်ႈပိုင်ႈၽွႆးမိူင်းထႆး။ မိူင်းထႆးၼႆႉပဵၼ်မိူင်းလီ ပဵၼ်မိူင်းထွတ်ႈမိူင်းမျၢတ်ႈ။ မိူင်းထႆးၼႆႉပဵၼ်မိူင်းမီးၸဝ်ႈမုၼ်ယႂ်ႇၶုၼ်ႁေႃၶမ်းၼႃႇ။ မီးမိူင်းထႆးၼႆႉလီႁႂ်ႈပိူၼ်ႈဢႃႉ ပဵၼ်မိူင်းမီးၸဝ်ႈမုၼ်ယႂ်ႇၶုၼ်ႁေႃၶမ်း။ ႁဝ်းမႃးႁွတ်ႈမိူင်းထႆး ႁဝ်းၵေႃႈလူဝ်ႇလၢတ်ႈၵႂၢမ်းလီၼႃႇ လၢတ်ႈၵႂၢမ်းလီ ၽိုၵ်းလၢတ်ႈၵႂၢမ်းလီၼႃႇ။ ၵႂၢမ်းဢမ်ႇလီၼၼ်ႉ ယႃႇပေလၢတ်ႈ။ ၵူၼ်းမိူင်းႁဝ်းၼၼ်ႉၼႃႇ မၢင်တီႈၼႆႉ လၢတ်ႈၵႂၢမ်းလိူင်ႇဝႃႈလိူင်ႇဢႃႉ ႁဝ်းယႃႇပေဢဝ်မႃးဢၼ်လိူင်ႇမၼ်းၼႃႇ။ ႁဝ်းတူၺ်းၵူၼ်းထႆးၼႆႉ ပိူၼ်ႈလၢတ်ႈတေႃႇၵၼ်ၼႆႉ လၢတ်ႈလီၼႃႇ ႁဝ်းၵေႃႈယိူင်ႈဢၼ်လီၼႃႇ။ ဢၼ်တီႈလီၼၼ်ႉ ႁဝ်းဢဝ်ၼႃႇ ဢၼ်တီႈဢမ်ႇလီၵေႃႈ ယႃႇပေဢဝ်ၼႃႇ။ ပေႃးမဵဝ်းလီၼၼ်ႉ ႁဝ်းၵေႃႈယိူင်ႈ ပေႃးမဵဝ်းဢမ်ႇလီၵေႃႈ ယႃႇပေယိူင်ႈ။ ၼႂ်းတူဝ်ႁဝ်းၼႆႉ လူဝ်ႇမီးသတိပၺ်ႇၺႃႇ။ ၼင်ႇႁိုဝ်ႁဝ်းတေၶိုၼ်ႈယႂ်ႇမႂ်ႇသုင် ၼင်ႇႁိုဝ်ဝၢၼ်ႈမိူင်းႁဝ်းတေၶိုၼ်ႈယႂ်ႇမႂ်ႇသုင် ၼင်ႇႁိုဝ်တူဝ်ၸဝ်ႈၵဝ်ႇတေၶိုၼ်ႈယႂ်ႇမႂ်ႇသုင် လိူမ်ႈတင်ႈတႄႇတူဝ်ၸဝ်ႈၵဝ်ႇၼႆႉ တူဝ်ၸဝ်ႈၵဝ်ႇၼႆႉလီ ၼႃႈႁိူၼ်းၵေႃႈလီၼႃႇ တူဝ်ၸဝ်ႈၵဝ်ႇၼႆႉမီးပိၺ်ႇၺႃႇ ၼႃႈႁိူၼ်းၸဝ်ႈၵဝ်ႇၵတ်းယဵၼ် ပၺ်ႇၺႃႇၼႆႉ လူဝ်ႇႁူႉၼႃႇ ပပ်ႉလိၵ်ႈလူဝ်ႇၵႆႉဢၢၼ်ႇ ထီႇဝီႇၵေႃႈလူဝ်ႇတူၺ်း ၶၢဝ်ႇၵေႃႈလူဝ်ႇတူၺ်း ဢၼ်လႂ်မီးတၢင်းႁူႉၼႃႇ လူဝ်ႇတူၺ်း လူဝ်ႇတူၺ်း။ ပေႃးတူၺ်းၼင်ၼႆႉ မၼ်းလႆႈတၢင်းႁူႉ တူၺ်းၼင်ၼႆႉ ၼင်ၼႆႉ မၼ်းလူဝ်ႇတူၺ်း လူဝ်ႇတူၺ်းၶၢဝ်ႇၼႃႇ ၶဝ်ႈၵႂႃႇၼႂ်းယူႇထုပ်ႉ ႁႂ်ႈၵႂႃႇတူၺ်းၼႃႇ ၼမ်ၼႃႇ တၢင်းႁူႉၼႆႉ ၶဝ်ႈၼႂ်းယူႇထုပ်ႉၵႂႃႇ ယႃႇပေဝႃႈ ႁဵတ်းၵၢၼ် လပ်းသိင်ႇမႃးၵေႃႈ လူဝ်ႇၼွၼ်းဢႃႉ ယႃႇပေဝႃႈ ႁႃယၢမ်းလီ ဝႆႉတႃႇသုၼ်ႇတူဝ် 1 ၸူဝ်ႈမူင်း 1 ၸူဝ်ႈမူင်းၵႂႃႇ 1 ဝၼ်း 1 ၸူဝ်ႈမူင်းၼႆႉ တေႁဵတ်းသင် တေဝႆႈၽြႃးၵေႃႈ လႆႈတၢင်းလီလူး တေႁႃတၢင်းႁူႉၵေႃႈ လႆႈပိၺ်ႇၺႃႇလူးၼေႃႈ။ 0884183453 မၼ်းမီး 81 ၼႃႇ ဢၼ်ၼႆႉၼႆႉ လူဝ်ႇသိုဝ်ႉထႅင်ႈၵၼ် ၵေႃႈသိုဝ်ႉထႅင်ႈၵၼ်ၼႃႇ မၼ်းမီး 81 8118 ၼႆႉၼႆႉ ယႃႇပေၸႂ်ႉၼေႃႈ။ ဢၼ်ၼႆႉပဵၼ်သလႃႇၼႆႉ ပေႃးဢဝ် 8 ၵိၼ်ၼႃႇ ပဵၼ်ဢႃႇယု၊ ပေႃးဢဝ် 7 ၵိၼ်ၵေႃႈ ပဵၼ်မႁႃႇပုတ်ႉတႅင်ႇၼႃႇ။ ပေႃးလိူဝ် 0 ၼႆႉ ပိူၼ်ႈဝႃႈ ပဵၼ်တူဝ်ႁဝ်းၵိၼ်ၼႃႇ။ ပေႃးႁဝ်း 8 ၵိၼ် ပေႃးလိူဝ် 0 ၵေႃႈ ပဵၼ်တူဝ် 8 ၶိုၼ်းၼႃႇ။ ပေႃးႁဝ်း 7 ၵိၼ် ပေႃးလိူဝ် 0 ၵေႃႈ ပဵၼ်တူဝ် 7 ၶိုၼ်းၼႃႇ။ 0944692327 ၸွင်ႇလီၶႃႈ ဢမ်ႇလီၶႃႈ ဢမ်ႇလီၶႃႈ ဢမ်ႇလီၶႃႈ။ 27 ၼႆႉ မၼ်းၽၢၼ်ငိုၼ်းဢေႃႈၼႃႇ၊ 27 ၼႆႉ ၽၢၼ်ငိုၼ်းဢေႃႈ ယႃႇပေၸႂ်ႉ။ 27 ၼႆႉ မၼ်းမီးငိုၼ်း ယႃႇပေၸႂ်ႉၼႃႇ။ ၵေႃႈသိုဝ်ႉမႂ်ႇၶႃႈ သိုဝ်ႉမႂ်ႇၼႃႇ။ 27 72 ယႃႇပေဢဝ် မၼ်းၽၢၼ်ငိုၼ်းၼႃႇ။ 1881 ၵေႃႈယႃႇပေဢဝ်၊ 3773 ၵေႃႈယႃႇပေဢဝ်၊ 1221 ၵေႃႈယႃႇပေဢဝ်၊ 1331 ၵေႃႈယႃႇပေဢဝ်ၼႃႇ၊ 6776 ၵေႃႈယႃႇပေဢဝ်ၼႃႇ ယႃႇပေဢဝ်။ ၵေႃႈသိုဝ်ႉႁႂ်ႈမီးတူဝ် 6 ၽႃႇသႃႇဝႃႈ တူဝ် 6 ၼႆႉ ပဵၼ်သထေးၼႆ မႃးၵႆႉၼၼ်ႉ 66 ၼႆၵေႃႈလႆႈ၊ 46 ၼႆၵေႃႈလႆႈ၊ 3663 ၼႆၵေႃႈလႆႈ၊ 6556 ၼႆၵေႃႈလႆႈၼႃႇ။ သိုဝ်ႉၸိူင်ႉၼၼ်ၼႃႇ။ 0946327958 မၼ်းမီး 27 ဢၼ်ၼႆႉၵေႃႈ ပႆႇလီၶႃႈ။ သိုဝ်ႉထႅင်ႈၵွၼ်ႇ။ 27 72 ယႃႇပေဢဝ်။ 0887585707 ၸွင်ႇလီၶႃႈ ဢမ်ႇလီၶႃႈ ဢမ်ႇလီၶႃႈ ၼႃႈ။ 707 ၼႆႉ ဢမ်ႇလီ ပေႃးႁိုင်မႃး ပဵၼ်တၢႆၽၢၵ်ႇ ပဵၼ်ၶိုၼ်ႈ ပဵၼ်ၶႅင် ပဵၼ်ၼဵတ်း ပဵၼ်ၼဵတ်း ပဵၼ်ၼႃၼႃႈ ဢမ်ႇလီ။ 707 ယႃႇပေသိုဝ်ႉ ယႃႇပေဢဝ် ယႃႇပေၸႂ်ႉၼႃႈ။ ဢၼ်ၼႆႉၵေႃႈမီး 0946327958 မၼ်းမီး 27 ၶႃႈ မၼ်းလီၶႃႈ။ 2772 ၼႆႉ မၼ်းလီၶႃႈ။ ယႃႇပေၸႂ်ႉၼႃႈ ဢဝ်ပႅတ်ႈၼႆႉ ဢၼ်ၼႆႉမီး 67 ဢၼ်ၼႆႉ ဢမ်ႇလီ။ 0943366758 ၼႃႈ။ 67 ၼႆႉ ပဵၼ်ၵူၼ်းၼႃႈ ၼႃႈ၊ 67 ၼႆႉ ပဵၼ်ၵူၼ်းၼႃႈ။ 6776 ၼႆႉ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေးၼႃႈ။ 6776 ယႃႇပေဢဝ်ၼႃႈ ယႃႇပေဢဝ်။ ၵႂၢမ်းတႆးၼႆႉ ပိူၼ်ႈဝႃႈ မူၺ်ႉလူင်ဢႃႈ၊ မူၺ်ႉၵဝ်ႈၵွင်ၼႆႉ တွင်ႈယၢမ်ႈယိၼ်းၼႆႉ မူၺ်ႉၵဝ်ႈၵွင် ၼႃႈ ပိူၼ်ႈဝႃႈ မူၺ်ႉလူင်ဢၼ်ၼၼ်ႉ။ 6776 ၼႆႉ ပဵၼ်မူၺ်ႉလူင် ၼႃႈ ယႃႇပေဢဝ်ၼႃႈ။ ပိူၼ်ႈပၼ်ၵေႃႈ ယႃႇပေဢဝ်ၼႃႈ။ မၢင်ၵေႃႉၼႆႉ ပိူၼ်ႈၸင်းႁဝ်း ပိူၼ်ႈၶႂ်ႈႁႂ်ႈႁဝ်းလူႉလႅဝ်ဢႃႈ၊ ပိူၼ်ႈဢဝ် 76 ပၼ်ႁဝ်းၸႂ်ႉ၊ ပေႃးႁဝ်းၸႂ်ႉ 76 ႁဝ်းၵေႃႈလူႉလႅဝ် လူႉမူတ်းဢႃႈၼႃႈ။ ဢမ်ႇလီ။ 0992760182၊ 27 ၵေႃႈဢမ်ႇလီ၊ 60 ၵေႃႈဢမ်ႇလီ၊ 01 ၵေႃႈဢမ်ႇလီၶႃႈ။ ၵေႃႈသိုဝ်ႉမႂ်ႇၶႃႈၼႃႈ၊ သိုဝ်ႉမႂ်ႇ သိုဝ်ႉမႂ်ႇ မႃးၽုၵ်ႈသိုဝ်ႉမႂ်ႇၼႃႈ။ ပဵၼ်တႆးယႃႇလိုမ်းၶိူဝ်း 0946451224၊ 1221 ၼႆႉ တၢင်းႁၵ်ႉဢမ်ႇလီၼႃႈ။ ပဵၼ်တႆးယႃႇလိုမ်းၶိူဝ်း မိူဝ်ႈၽုၵ်ႈ ယႃႇပေလိုမ်းသိုဝ်ႉဝိူဝ်းမႂ်ႇၼႃႈ။ 2112 မၼ်းလီ ယႃႇပေလိုမ်းသိုဝ်ႉ ဢဝ်ထိုမ်ႈပႅတ်ႈထႅဝ်ၵေႃႈ သိုဝ်ႉမႂ်ႇၼႃႈ။ 2112 ၼႆႉ တၢင်းႁၵ်ႉဢမ်ႇလီ ပိူၼ်ႈဢမ်ႇႁၵ်ႉႁဝ်း ၽႂ်ယူႇၸမ်ႁဝ်းၵေႃႈ ပိူၼ်ႈဢမ်ႇႁၵ်ႉႁဝ်း မေးၵေႃႈဢမ်ႇႁၵ်ႉ လုၵ်ႈၵေႃႈဢမ်ႇႁၵ်ႉၼႃႈ။ မေးၵေႃႈဢမ်ႇႁၵ်ႉ လုၵ်ႈၵေႃႈဢမ်ႇႁၵ်ႉ။ 0979533 ၼႃႈ ဢၢၼ်ႇတၼ်းၶိုၼ်ႈၵႂႃႇယဝ်ႉ။ 2947172 ဢၼ်ၼႆႉ 712 ဢၼ်မၼ်းမီး 12 ၶႃႈ၊ 12 ၼႆႉ မၼ်းလီၶႃႈ၊ 1221 ၼႆႉ မၼ်းလီ ယႃႇပေဢဝ်ၶႃႈ၊ ဢဝ်ထိုမ်ႈပႅတ်ႈထႅင်ႈၼႃႈ။ ၵေႃႈသိုဝ်ႉမႂ်ႇၶႃႈၼေႃႈ၊ သိုဝ်ႉမႂ်ႇ ၵေႃႈသိုဝ်ႉမႂ်ႇၶႃႈ။ 0897805532၊ 80 ၵေႃႈဢမ်ႇလီ၊ 05 ၵေႃႈဢမ်ႇလီၼႃႈ၊ သိုဝ်ႉမႂ်ႇၼႃႈ။ 0626605779၊ 60 ၵေႃႈဢမ်ႇလီ၊ 05 ၵေႃႈဢမ်ႇလီ၊ ၵေႃႈသိုဝ်ႉမႂ်ႇၼႃႈ၊ သိုဝ်ႉမႂ်ႇ။ ပေႃးၵႂႃႇသိုဝ်ႉမၢႆၸၢၵ်ႈလၢတ်ႈၼႆႉ သူၸဝ်ႈဢဝ် 0 တူဝ်လဵဝ်ၵူၺ်း ၼႃႈ၊ ဢဝ် 0 တူဝ်လဵဝ်ၵူၺ်း။ မိူဝ်ႈၽုၵ်ႈၵႂႃႇသိုဝ်ႉမႂ်ႇၼႃႈ ဢဝ် 0 တူဝ်လဵဝ်ၵူၺ်းၼႃႈ။ မိူဝ်ႈၽုၵ်ႈၼႆႉ ပေႃးတႅမ်ႈမႃးၸူးပေႃႈသြႃႇၼႆႉ သူတႅမ်ႈ 0 တူဝ်လဵဝ်ၵူၺ်းလႃႈ။ ၶတ်းၸႂ်လႅၵ်ႈၸွမ်းလေႃႈ၊ ၶတ်းၸႂ်လႅၵ်ႈၸွမ်းၼႃႈ။ ႁဝ်းဢုပ်ႇၵၼ် 3 ဝၼ်း သူတွင်ႈသိုဝ်ႉ ၵေႃႈသိုဝ်ႉဢၼ်မႂ်ႇ သိုဝ်ႉတီႈလႂ်ၵေႃႈလႆႈ ၼႃႈ။ တွင်ႈသိုဝ်ႉတွင်ႈလႅၵ်ႈၼႃႈ၊ လႅၵ်ႈႁႂ်ႈလီ တႃႇသူၸဝ်ႈတေပဵၼ်သထေး တႃႇသူၸဝ်ႈလွတ်ႈၽေးၼႃႈ။ ႁဝ်းမႃးလၢတ်ႈပၼ်ၼႆႉၼႃႈ၊ ႁဝ်းၶႃႈၼႆႉ ဢဝ်ၵုသူဝ်ႇႁႂ်ႈလၢတ်ႈပၼ်သူၸဝ်ႈ၊ သူၸဝ်ႈမဵတ်ႉတႃႇၵရုၼႃႇၼႃႈ၊ မဵတ်ႉတႃႇၵရုၼႃႇ မုတိတႃႇ ႁပ်ႉဢဝ်လႃႈ။ မဵတ်ႉတႃႇ ပွင်ႇဝႃႈ သူၵေႃႈႁၵ်ႉႁဝ်း ႁဝ်းၵေႃႈႁၵ်ႉသူၼႃႈ။ ၵရုၼႃႇၼႆႉ ဢဵတ်းလူၼႃႈ၊ မုတိတႃႇၼႆႉ ႁူမ်ၸူမ်းၼႃႈ၊ ႁပ်ႉဢဝ်ၼႃႈ။ ႁဵတ်းၸွမ်းၼႃႈ ႁဵတ်းၸွမ်း။ ပေႃးဢမ်ႇလီၼႆ ယႃႇပေၸႂ်ႉ၊ ၸႂ်ႉဢၼ်လီၵူၺ်း။ ၸႂ်ႉဢၼ်လီၵူၺ်း၊ ပေႃးဢမ်ႇလီ ယႃႇပေၸႂ်ႉ။ 8118 ၼႃႈ ၺႃးလႅၼ်ၼႃႈ၊ 8118 ၺႃးလႅၼ်။ 0979353394 ဢၼ်ၼႆႉလီၶႃႈၼႆႉ၊ ဢၼ်ၼႆႉလီၶႃႈ၊ ဢၼ်ၼႆႉလီ ဢၼ်ၼႆႉတႄႉ ၸႂ်ႉသပၢႆးသပၢႆး ၸႂ်ႉၵႂႃႇလႃႈ၊ ၼႆႉၵေႃႈလီၶႃႈၼႃႈ။ ဢၼ်တီႈဢမ်ႇလီၼႆႉ မၼ်းမီး 1221၊ 1221 ၼႆႉဢမ်ႇလီ၊ 3773 ၵေႃႈဢမ်ႇလီၼႃႈ၊ 6776 ၵေႃႈဢမ်ႇလီ၊ 2772 ၵေႃႈဢမ်ႇလီ၊ 1881 ၵေႃႈဢမ်ႇလီ ၼႃႇ။ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ၊ သုၼ်ႁႂ်ႈမီးတူဝ်လဵဝ်ၵူၺ်း၊ သုၼ်ႁႂ်ႈမီးတူဝ်လဵဝ်ၵူၺ်းၶႃႈၼေႃႈ။ ၸွမ်ဝၼ်း မိူင်းယဵၼ် 0993987523။ ၸွမ်ဝၼ်း မိူင်းယဵၼ်ၼႆႉ ပဵၼ်သထေး ၸိူဝ်းၼႆႉလႄႈၼႃႇ။ 987789 ၼႆႉ ပိူၼ်ႈႁွင်ႉ တၵုၼ်မင်းၵွၼ်းၼႆဝႃႇ၊ တၵုၼ်မင်းၵွၼ်း။ တၵုၼ်မင်းၵွၼ်းၼႆႉၵေႃႈ ပွင်ႇဝႃႈပဵၼ်ၶိူဝ်းၼၵႃးၼႃႇ၊ ၶိူဝ်းၼၵႃး။ မင်းၵွၼ်းၼႆႉၵေႃႈ ၼၵႃးၼၼ်ႉၼႃႇၼေႃႈ။ ၶိူဝ်းၼၵႃးၼႆႉ ၼၵႃးၼႆႉပဵၼ်သထေး။ ပေႃးၽႂ်မီး 987789 8789 ၼႃႇ ပဵၼ်သထေးၼႃႇ၊ ပဵၼ်သထေး ပဵၼ်ၵူၼ်းမီးငိုၼ်းၼမ်။ ပေႃးငိုၼ်းၼမ် ပိူၼ်ႈၵေႃႈႁွင်ႉသထေး။ ပေႃးမၢႆၽူင်းလီ ပေႃးမီး 789 ပိူၼ်ႈႁွင်ႉဝႃႈ မင်းၵွၼ်းၼႃႇ။ မင်းၵွၼ်းၼႆႉ ပွင်ႇဝႃႈ ငိူၵ်ႈၵၢင်လၢႆး။ ၵႂၢမ်းတႆးဢၼ်ႁူႉငၢႆႈၵေႃႈ ၼၵႃးၼၼ်ႉၼႃႇ ၼၵႃး။ ဢၼ်ၼႆႉပဵၼ်သထေးၼႆႉ ၸွမ်ဝၼ်း မိူင်းယဵၼ်ၼႆႉ ၸႂ်ႈၼႆႉ သထေးၼႃႇ။ 987 ၼႆႉ သထေးၼႃႇ ဝႆႉၸွႆႈၵျေႃႇၵျေႃႇၼႃႇ။ ၶတ်းၸႂ်ဝႆႈၽြႃး ၵႆႉလွင်းသွမ်း ၵႆႉပွႆႇပႃၼႃႇ။ ပေႃးႁဵတ်းတၢင်းလီ ၸဵဝ်းပဵၼ်သထေးၵႄႈ ၸဵဝ်းပဵၼ်သထေးၵႄႈ။ ၵႆႉဝႆႈၽြႃး ၵႆႉလွင်းသွမ်း ၵႆႉပွႆႇပႃၼႃႇ။ မၼ်းၸွႆႈၵၼ်ၼႃႇ ၸွႆႈၵၼ်ႁႂ်ႈၸဵဝ်းပဵၼ်သထေး။ 0657618604 မၼ်းဢမ်ႇလီၶႃႈ ဢမ်ႇလီ။ 76 ၵေႃႈဢမ်ႇလီ၊ 18 ၵေႃႈဢမ်ႇလီ၊ 60 ၵေႃႈဢမ်ႇလီ၊ 04 ၵေႃႈဢမ်ႇလီ။ ဢဝ် 8 ႁႂ်ႈၼႃႇ၊ ဢဝ် 8 ဢဝ်ၵေႃႈ ၵႂႃႇသိုဝ်ႉမႂ်ႇၼႃႇ ၵႂႃႇသိုဝ်ႉမႂ်ႇ သိုဝ်ႉမႂ်ႇၶႃႈ သိုဝ်ႉမႂ်ႇ။ မိူဝ်ႈၽုၵ်ႈၼႆႉဝၼ်းလီဢႃႈ၊ မိူဝ်ႈၽုၵ်ႈၼႆႉ လိူၼ် 3 မႂ်ႇ 1 ၶမ်ႈၼႃႇ၊ မိူဝ်ႈၽုၵ်ႈၼႆႉ လိူၼ် 3 မႂ်ႇ 1 ၶမ်ႈ။ မိူဝ်ႈၽုၵ်ႈၼႆႉ ၵူၼ်းၸၢႆးၼႆႉ ပိူၼ်ႈဢၢပ်ႇၼမ်ႉၶွၼ် ၵူႈၵေႃႉၵူႈၵေႃႉၼႃႇ။ ပေႃးၽႂ်ပဵၼ်ၵူၼ်းၸၢႆး မိူဝ်ႈၽုၵ်ႈၼႆႉ ပိူၼ်ႈဢၢပ်ႇၼမ်ႉၶွၼ် 1 ၶမ်ႈၼႆႉ တူမ်ႈၼမ်ႉၶွၼ်ဢၢပ်ႇတဵမ်ၸဝ်ႉလႄႈ။ ပေႃးဢမ်ႇတၼ်းတူမ်ႈၵေႃႈ ၸေႈၼမ်ႉၶွၼ်ဢၢပ်ႇ။ ၽီတူဝ်ၽီၶိင်းၼႆႉ ၸူမ်းၼႃႇ ဢၢပ်ႇၼမ်ႉၶွၼ်။ ၽီတူဝ်ၽီၶိင်းၼႆႉ မီး 12 ၸဝ်ႈ၊ ၽၢႆႇသၢႆႉမီးႁူၵ်းၸဝ်ႈ၊ ၽၢႆႇၶႂႃမီးႁူၵ်းၸဝ်ႈၼႃႇ။ ၽီတူဝ်ၽီၶိင်းၼႆႉ ၶဝ်ပႂ်ႉတူဝ်ႁဝ်း။ ၵူၼ်းၸၢႆးၵူႈၵေႃႉ မိူဝ်ႈၽုၵ်ႈၼႆႉ ဢၢပ်ႇၼမ်ႉၶွၼ်ၼႃႇ၊ မိူဝ်ႈၽုၵ်ႈၼႆႉ လိူၼ်မႂ်ႇၶမ်ႈၼႃႇ မိူဝ်ႈၽုၵ်ႈၼႆႉ လိူၼ် 3 မႂ်ႇ 1 ၶမ်ႈၼႃႇ။ ဝၼ်းသင်ၵေႃႈယဝ်ႉ ဢမ်ႇလူဝ်ႇတူၺ်းဝၼ်းၼႃႇ၊ ပေႃးပဵၼ်မႂ်ႇၶမ်ႈၼႆႉ ဢၢပ်ႇတႄႉတႄႉ။ ပေႃးပဵၼ်လိူၼ်မႂ်ႇ 1 ၶမ်ႈၼႆႉ ဢၢပ်ႇၼမ်ႉၶွၼ်ၼႆႉ ပဵၼ်ထုင်းၸၢမ်ႇတႆးႁဝ်းၵူႈပွၵ်ႈ။ ပေႃးလိူၼ်မႂ်ႇၶမ်ႈၼႆႉ ပေႃးပႆမေးၶဝ်ၼႆႉ ၸေႈၼမ်ႉၶွၼ်ပၼ်ၽူဝ်ၶဝ်ဢၢပ်ႇတႄႉ။ လိူၼ်မႂ်ႇ 1 ၶမ်ႈၼႆႉ ၵႃႈပဵၼ်ထီႉၼိုင်ႈၼႃႇ၊ ၼႂ်းလိူၼ်ၼၼ်ႉ ပဵၼ်ထီႉၼိုင်ႈဢႃႈၼေႃႈ။ ၸိင်ႇတႃႇ သႅင်ၶိူဝ်း 099294155။ ၼႆႉၶႅမ်ႉၸႃႉ၊ ၸိုဝ်ႈၵေႃႈၶႅမ်ႉ ၸိင်ႇတႃႇသႅင်မိူင်းၼႆႉ ၸိုဝ်ႈၵေႃႈၶႅမ်ႉ မၢႆၸၢၵ်ႈလၢတ်ႈၵေႃႈၶႅမ်ႉ ၸိုဝ်ႈၵေႃႈၶႅမ်ႉ ၸိုဝ်ႈၵေႃႈလီ မၢႆၸၢၵ်ႈလၢတ်ႈၵေႃႈလီၼႃႇ။ ဢၼ်ၼႆႉ ဝႆႉၸႂ်ၵျေႃႇၵျေႃႇ ၵႆႉဝႆႈၽြႃး ၵႆႉပွႆႇပႃ ၵႆႉလွင်းသွမ်း ပဵၼ်သထေး ပေႃးၸႂ်ႉပိူဝ်းလီ ၸႂ်ႉမၢႆၸၢၵ်ႈလၢတ်ႈလီၼႃႇ ၵႆႉလွင်းသွမ်း ၵႆႉဝႆႈၽြႃး ၵႆႉပွႆႇပႃၼႃႇ ပဵၼ်သထေးၼႃႇ။ 0992407750။ မိူဝ်ႈၽုၵ်ႈၵေႃႈ သိုဝ်ႉမႂ်ႇႁႂ်ႈလႃႈၼႃႇ၊ မိူဝ်ႈၽုၵ်ႈၵေႃႈ သိုဝ်ႉမႂ်ႇ။ သုၼ်ဢဝ်တူဝ်လဵဝ်ၵူၺ်းၼႃႇ၊ သုၼ်ဢဝ်တူဝ်လဵဝ်ၵူၺ်း။ 40 ၵေႃႈဢမ်ႇလီ၊ 07 ၵေႃႈဢမ်ႇလီၼႃႇ၊ 50 ၵေႃႈဢမ်ႇလီ၊ ဢမ်ႇလီ။ ၵေႃႈသိုဝ်ႉမႂ်ႇ မိူဝ်ႈၽုၵ်ႈၼႃႇ၊ မိူဝ်ႈၽုၵ်ႈၵေႃႈသိုဝ်ႉမႂ်ႇ။ ပေႃးၵႂႃႇသိုဝ်ႉမႂ်ႇၵေႃႈ သုၼ်ဢဝ်တူဝ်လဵဝ်ၵူၺ်းၼႃႇ။ ပေႃးၶႂ်ႈမီးငိုၼ်း လူဝ်ႇသိုဝ်ႉတူဝ်မီးငိုၼ်းမၼ်းၼႃႇ။ 3663၊ 4664၊ 5665၊ 2882၊ 7887၊ 5995၊ 9669 ၼႃႇ။ သိုဝ်ႉၸိူင်ႉၼႆၼႃႇ။ မီးငိုၼ်းၼေႃႈ၊ မီးငိုၼ်းၼေႃႈ။ သူၸဝ်ႈတွင်ႈၵႂႃႇသိုဝ်ႉ ဢၼ်လီလီမၼ်းၼႃႇ၊ ၵႂႃႇလွမ်တူၺ်းၼႃႇ၊ ပေႃးဢမ်ႇပႆႇမီးၵေႃႈ ၵႂႃႇႁႃထႅင်ႈၼႃႇ။ လုင်းသြႃႇၵေႃႈ သူင်ႇၵူႈဝၼ်းဢႃႉ၊ သူင်ႇၵုင်းထဵပ်ႈၼႃႇ၊ ပီႈၼွင်ႉၵုင်းထဵပ်ႈသိုဝ်ႉ။ လႄႈ လုင်းသြႃႇၼႆႉ ၶၢႆမၢႆၸၢၵ်ႈလၢတ်ႈဢၼ်လီၼႃႇ၊ မၢႆၸၢၵ်ႈလၢတ်ႈသထေးၼႃႇ၊ လုင်းသြႃႇၶၢႆ ၼိုင်ႈဢၼ်ၼႆႉ 2000 ၼႃႇ၊ 2000။ 1500 ၵေႃႈမီး၊ 2000 ၵေႃႈမီးၼႃႇ၊ 2000 2500 ၵေႃႈမီး၊ ဢၼ်ၵႃႈၵၢင်ၵေႃႈမီးၼႃႇ။ 0947139511 ဢၼ်ၼႆႉၵေႃႈ သိုဝ်ႉမႂ်ႇႁႂ်ႈလႃႈၼႃႇ။ 13 ၼႆႉမၼ်း 13 ၼႆႉ ဢမ်ႇလီၸႂ်ႉၼႃႇ၊ 13 31 ၼႆႉ ဢမ်ႇလီၸႂ်ႉၼႃႇ၊ ၵေႃႈသိုဝ်ႉမႂ်ႇ။ ၶွပ်ႈၶုၼ်း ၶွပ်ႈၶုၼ်း ၶွပ်ႈၶုၼ်းၵူႈၵေႃႉ၊ ၶွပ်ႈၶုၼ်းတီႈမႃးတူၺ်း၊ ၶွပ်ႈၶုၼ်းတီႈၵူတ်းပၼ်ထုၵ်ႇၸႂ်ၼႃႇ။ ထႅင်ႈ 5 ၼႃးထီးၵေႃႈ ဝေႇလႃးၵေႃႈ တဵမ်ဢႃႉ၊ တဵမ် 1 ၸူဝ်ႈမူင်းယဝ်ႉၼႃႇ။ လုင်းသြႃႇမိူင်းလီ မႃးၼင်ႈလၢတ်ႈတေႃႇ ပေႃႈမႄႈပီႈၼွင်ႉၶဝ်၊ မႃးလၢတ်ႈတေႃႇတႆးၵေႃႉၶဝ်ၼႃႇ။ လုင်းသြႃႇမိူင်းလီ မႃးဢုပ်ႇသူၼႆႉ ဢုပ်ႇသူၸဝ်ႈ လၢတ်ႈတေႃႇသူၸဝ်ႈၼႆႉ 1 ဝၼ်း 1 ၸူဝ်ႈမူင်း၊ 9 မူင်းထိုင် 10 မူင်းၼႃႇ ဢုပ်ႇသူၸဝ်ႈ။ ႁႂ်ႈသူၸဝ်ႈပဵၼ်သထေးလူင်ၼႃႇ၊ ႁႂ်ႈသူၸဝ်ႈလွတ်ႈၽေး၊ ႁႂ်ႈသူၸဝ်ႈမီးငိုၼ်းမီးၶမ်းၼမ်ၼမ်၊ ႁႂ်ႈသူၸဝ်ႈမီးတၢင်းႁၵ်ႉလီၼႃႇ။ ၶၢဝ်းယၢမ်းမူတ်းၶႃႈယဝ်ႉ၊ ၶၢဝ်းယၢမ်းမူတ်းၶႃႈယဝ်ႉ ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ။ မိူဝ်ႈၽုၵ်ႈႁူပ်ႉၵၼ်မႂ်ႇၶႃႈၼႃႇ။ မိူဝ်ႈၼႆႉတႄႉ ၸိူဝ်းဢမ်ႇတၼ်းတွပ်ႇၼႆၵေႃႈ လုင်းသြႃႇတေတႅမ်ႈၵွၼ်ႇၼေႃႈ။ တႅမ်ႈပဵၼ်လိၵ်ႈတႆးၼႃႇ၊ လုင်းသြႃႇမေႃလိၵ်ႈတႆးၵူၺ်း။ ဢၢၼ်ႇတႄႉဢၢၼ်ႇလႆႈ လိၵ်ႈထႆး လိၵ်ႈတၢင်ႇမဵဝ်းၵေႃႈ ဢၢၼ်ႇလႆႈယူႇ။ တႄႇဝႃႈ ပေႃးလုင်းသြႃႇတႅမ်ႈၵႂႃႇၸူးသူၼႆ လုင်းသြႃႇတႅမ်ႈလိၵ်ႈတႆးၵူၺ်း။ ၶိူင်ႈလုင်းသြႃႇၼႆႉ တႅမ်ႈလႆႈလိၵ်ႈတႆးၵူၺ်းၼႃႇ။ ၶွပ်ႈၶုၼ်းၼမ်ၼမ်ၶႃႈ၊ ၶွပ်ႈၶုၼ်းၼမ်ၼမ်ၶႃႈ။ မိူဝ်ႈၽုၵ်ႈလႆႈလဵၼ်ႈမႂ်ႇဝၼ်း ႁႂ်ႈထုၵ်ႇႁူၺ်ၵူႈၵေႃႉၵူႈၵေႃႉၼႃႇ၊ ႁႂ်ႈၸူၵ်ႈလီၼႃႇ။ မိူဝ်ႈၽုၵ်ႈၼႆႉ ဝၼ်းႁူၺ်ဢွၵ်ႇၼႃႇ၊ သိုဝ်ႉႁူၺ် ထုၵ်ႇႁူၺ်ၼႃႇ၊ ထူဝ်းထီႇပွၵ်ႈထီႇၼႃႇ။ ၸူၵ်ႈလီလၢပ်ႈလီ ႁႂ်ႈမီးငိုၼ်းမီးၶမ်းၼမ်ၼမ်၊ ႁႂ်ႈႁၵ်ႉၵၼ် ႁႂ်ႈၽွမ်ႉၵၼ် လႄႈၵေႃႈ ႁႂ်ႈပဵၼ်သထေးၼႃႇ။ ၵႂႃႇလႂ်မႃးလႂ်ၵေႃႈ ႁႂ်ႈၵႂႃႇလီမႃးလွတ်ႈ ၵႂႃႇႁွတ်ႈမႃးထိုင် ၽေးၵၢင်းယၢၼ်ၵၢင်းၼႃႇ။ မီးမၢႆၸၢၵ်ႈလၢတ်ႈလီၵၼ် ၵူႈၵေႃႉၵူႈၵူၼ်း၊ လိူၵ်ႈဢဝ်ဢၼ်လီမၼ်းၸႂ်ႉၼႃႇ၊ လိူၵ်ႈၸႂ်ႉမၢႆၽူင်းဢၼ်လီ။ ပေႃးတီႈဢမ်ႇလီၵေႃႈ ပႅတ်ႈႁေၼႃႇ၊ ယႃႇပေသိူဝ်းလၢႆ ယႃႇပေသိူဝ်းလၢႆၼႃႇ၊ ဢဝ်ပႅတ်ႈႁေလႄႈ ပေႃးမၼ်းလီ ဢဝ်ဢၼ်လီမႃးၸႂ်ႉၼႃႇ။ ႁႂ်ႈသူၸဝ်ႈပဵၼ်သထေးလူင် ၽၢႆႇၼႂ်း 3 လိူၼ် 6 လိူၼ် 3 ပီ ႁႂ်ႈသူၸဝ်ႈသိုဝ်ႉလႆႈႁိူၼ်း သိုဝ်ႉလႆႈၵႃးၼႃႇ၊ မီးၵႃး မီးႁိူၼ်း ၶႅမ်ႉၶႅမ်ႉ ႁင်းၽႂ်မၼ်းၼႃႇ။ ႁႂ်ႈတႆးႁဝ်းၵျႃႉ မိူၼ်ပီႈၼွင်ႉၶႄႇၼၼ်ႉၼႃႇၼႃႇ၊ ႁႂ်ႈတႆးႁဝ်းပဵၼ်သထေးလူင် မိူၼ်ပီႈၼွင်ႉၶႄႇၼႃႇ။ ၶႄႇၶဝ်ၼႆႉ ၶဝ်မေႃႁၵ်ႉၵၼ်ၼႃႇ၊ ၶဝ်မေႃႁၵ်ႉၵၼ် ၶဝ်မေႃၸွႆႈၵၼ်။ ႁဝ်းလူဝ်ႇယိူင်ႈၶႄႇဢိူဝ်ႈၼႃႇ။ ၶူးပႃးၸဝ်ႈဝုၼ်းၸုမ်ႉၵေႃႈ ဝႃႈၸိူင်ႉၼၼ်ၼေႃႈ၊ တႆးႁဝ်းၼႆႉ လူဝ်ႇယိူင်ႈၶႄႇဢိူဝ်ႈ။ ၶႄႇၼႆႉ ပိူၼ်ႈဝႆႈပေႃႈဝႆႈမႄႈ၊ ပေႃႈမႄႈပိူၼ်ႈတၢႆၵႂႃႇ ပိူၼ်ႈယင်းၵႂႃႇဝႆႈႁွတ်ႈတီႈၶုမ်ပုၼ်ႉၼႆႉၼႃႇ။ 1 ပီ 1 ပွၵ်ႈ ပိူၼ်ႈၵႂႃႇဝႆႈၶုမ်။ မိူဝ်ႈၶႄႇၼႆႉ ပိူၼ်ႈႁူႉၵျေးၸူးၼႃႇ။ တႆးႁဝ်းၵေႃႈ လူဝ်ႇႁၵ်ႉပေႃႈႁၵ်ႉမႄႈ ဝႆႈပေႃႈဝႆႈမႄႈ။ ပေႃးပေႃႈမႄႈမီးမိူင်းၵူၼ်းၵေႃႈ လၢတ်ႈတေႃႇပေႃႈမႄႈလီလီ၊ လူႇငိုၼ်းပေႃႈမႄႈၼႃႇ၊ လၢတ်ႈတေႃႇပေႃႈမႄႈလီလီ၊ လူလႄ လူလွမ် လုမ်းလႃးပေႃႈမႄႈလီလီၼႃႇ။ ပေႃးပေႃႈမႄႈမီးမိူင်းၵူၼ်း၊ ပေႃးပေႃႈမႄႈႁဝ်းဢမ်ႇမီးမိူင်းၵူၼ်းၼႆၵေႃႈ ႁဝ်းၵေႃႈလူႇတၢၼ်းပၼ်ၼႃႇ။ ထုင်းၸၢမ်ႇတႆးႁဝ်း လူႇတၢၼ်းပၼ်။ ပေႃးႁၼ်ၶုမ်ၵေႃႈ ၵႂႃႇဝႆႈၼႃႇ၊ ၵႂႃႇဝႆႈ ၵႂႃႇၵၼ်ႇတေႃးၼႃႇ။ ၵူဝ်လႆႈၽိတ်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ၊ ၵူဝ်လႆႈလၢတ်ႈၽိတ်း ၵူဝ်လႆႈဝူၼ်ႉၽိတ်း ၵူဝ်လႆႈႁဵတ်းၽိတ်းၼႃႇ။ ၵၼ်ႇတေႃးၶိုၼ်းၼၼ်ႉလႄႈ ဢၼ်ၸဝ်ႈပေႃႈသိၼ်ထမ်း ဝုၼ်းၸုမ်ႉၵေႃႈ ဢွၵ်ႇမႃးလၢတ်ႈ မိူဝ်ႈပီမႂ်ႇၼႆႉၵေႃႈဝႃႈ တႆးႁဝ်းၼႆႉ လူဝ်ႇယိူင်ႈၶႄႇဢိူဝ်ႈ။ ၶႄႇၼႆႉ ၶိုၼ်ႈယႂ်ႇမႂ်ႇသုင်ဢိူဝ်ႈ ၼႂ်းၵမ်ႇၽႃႇၼႆႉ။ ထုင်းၸၢမ်ႇၶဝ်ၵေႃႈလီဢိူဝ်ႈ၊ တႆးႁဝ်းလူဝ်ႇယိူင်ႈၶဝ်ဢိူဝ်ႈၼႆ။ ႁဝ်းလူဝ်ႇတူၺ်းလႄႈ ၸဝ်ႈရႁၢၼ်းတႃႇမျၢတ်ႈ ၸဝ်ႈထွတ်ႈၸဝ်ႈမျၢတ်ႈ ပိူၼ်ႈဢွၵ်ႇမႃးလၢတ်ႈႁဝ်း၊ ႁဝ်းၶႃႈလူဝ်ႇႁဵတ်းဢၼ်လီ လူဝ်ႇလၢတ်ႈဢၼ်လီ လူဝ်ႇဝူၼ်ႉဢၼ်လီၼႃႇ။ ၸွႆႈၵၼ် တေၶိုၼ်ႈယႂ်ႇမႂ်ႇသုင်ၵႂႃႇ၊ ၸွႆႈၵၼ် တေၶိုၼ်းပဵၼ်သထေးၼႃႇ၊ ၸွႆႈၵၼ် တေၶိုၼ်းၶိုၼ်ႈယႂ်ႇၶႃႈ။ မႂ်ႇသုင်ၶႃႈ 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 မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၶႃႈ။